ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ။ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈ 1387 တူဝ် လိူၼ် 8 လွင်ႈ 5 ၶမ်ႈ ပီၶရိတ်ႉ ဝၼ်းထီႉ 15 လိူၼ်ၸုၼ် ပီ 2025။ ၼႂ်းပၢင်ၸၢင်ႈပတိပတ်ႉ ဝိပသ်သၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇ ဝၢၼ်ႈလွမ်း ဢိူင်ႇမိူင်းလင်း ၼၶွၼ်းမိူင်းၸဵင်းတုင် ၼႂ်းဝၼ်းထူၼ်ႈႁႃႈ ပဵၼ်ရယဝေလႃး 8 မူင်းပၢႆၶိုၼ်ႈ ထိုင် 10 မူင်း ၼႆႉၵေႃႈပဵၼ်ဝေလႃး ရယဝေလႃး 2 ၸူဝ်ႈမူင်း။ ၼႂ်းပၢင်တြႃးပွၵ်ႈၵမ်းထူၼ်ႈၼိုင်ႈ 11 ဝၼ်းၼႆႉ ၵေႃႈႁွတ်ႈထိုင်မႃးပဵၼ်ဝၼ်းထူၼ်ႈႁႃႈ။ ၼႆႉၵေႃႈ ႁဝ်းတေလႆႈမႃးဝၼ်းယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉ ပိူဝ်ႈတၢင်းႁႃပူၼ်ႉတုၵ်ႉၶ ထိုင်သုၶ ၼႆႉၵတ်းယဵၼ်ၼၼ်ႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ သႂ်ႇၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ် တင်ႈဝႆႉၼိူဝ်တပ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႈ၊ ယႃႇပေယၢၼ်ပွၼ်ႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ၶဝ်ႈမႃးၶဝ်ႈၸႂ်လီလီ ဢဝ်ဢိတ်းဢိတ်း ပတိပတ်ႉ ဢွတ်းၼမ်ၼမ်ၼၼ်ႉၼႃႇ၊ ယိူၼ်ႉဢဝ်ၼမ်ၼမ် ဢွတ်းဢဝ်ၼမ်ၼမ် ပတိပတ်ႉဢၼ်မၼ်း ႁဝ်းမီးတၢင်းဢွတ်းတၢင်းယိူၼ်ႉၼမ်ၼမ် ဢၼ်ဝႃႈပတိပတ်ႉၼမ်ၼမ်ၼၼ်ႉ။ ပေႃးယဝ်ႉၼႆၵေႃႈ ႁဝ်းလပ်းႁူ လပ်းတႃၼိူဝ်ႉ ယႃႇပေႁဝ်းမိုၼ်းတႃ ပိုတ်ႇတႃၺၢၼ်ႇပၺ်ႇၺႃႇၼႃႇ ၽိၸႃႇရၼႃႇလူတီႈၸႂ်ၼၼ်ႉ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း တီႈၸႂ်ဢၼ်ႁူႉၼၼ်ႉ ဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႉ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်ႉၼၼ်ႉ ၼႆၵေႃႈ ႁဝ်းတူၺ်းတီႈဢၼ်လူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇမႃးယဝ်ႉၼႆၵေႃႈ ႁႂ်ႈဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ႁဝ်းၸဵၼ်းၸႃးဝူၼ်ႉဝႃႈၵိူတ်ႇၼၼ်ႉၼႃႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းၸဵၼ်းၸႃးဝူၼ်ႉဝႃႈလပ်း၊ ပွင်ႇၼႆၵေႃႈ ႁဝ်းၸဵၼ်းၸႃးဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးဝႅပ်ႇၼႆၵေႃႈ ႁဝ်းၸဵၼ်းၸႃးဝႃႈလပ်း။ ၵိူတ်ႇတၢႆၵေႃႈလႆႈ ၵိူတ်ႇလပ်းၵေႃႈလႆႈ ပဵၼ်တူဝ်လဵဝ်ၵၼ်။ ဢမ်ႇၸႂ်ႈဝႃႈ ႁဝ်းတေတူၺ်း တီႈလူမ်းထူၺ်ႈၸႂ်ၼႆႉ ပေႃးသုတ်း ဢမ်ႇၸႂ်ႈ။ တိုင်တူၺ်းၵေႃႈ တိုင်ဢဝ်ပၺ်ႇၺႃႇႁဝ်းၼၼ်ႉၼႃႇ ၽိၸႃႇရၼႃႇတူၺ်း ဝူၼ်ႉတူၺ်း ၸဵၼ်းၸႃး ၽိၸႃႇရၼႃႇတူၺ်းလီလီ။ တင်ႈတႄႇဝၼ်းၼၼ်ႉ ထိုင်ဝၼ်းမိူဝ်ႈလဵဝ်ၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃးၼႆႉၵေႃႈ ဢႃႇယုဢသၢၵ်ႈ တၢင်းထဝ်ႈတၢင်းၵႄႇၼႆႉၵေႃႈ ၼမ်မႃး၊ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်ၼႆႉၵေႃႈ ၼမ်မႃး။ ထိုင်တီႈၵမ်းလိုၼ်းသုတ်း ထိုင်တီႈသုတ်းထၢႆႉမႃးၼႆႉၵေႃႈ ထိုင်တီႈလႆႈတၢႆ။ လႆႈမႃးထူပ်းၺႃးၵၼ်ၼႆႉၵေႃႈ ႁူႉဝႃႈ မၼ်းတိုၼ်းတေလႆႈၽၢတ်ႇၵၼ်ၼႃႇ၊ မၼ်းၽၢတ်ႇလိပ်းၵေႃႈ တေၽၢတ်ႇတၢႆၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်သၸ်ႉၸထမ်း၊ မၼ်းဢမ်ႇမီးၽႂ်တေဝႄႈလွတ်ႈလႆႈ။ ပေႃးၸၼၼ်ႉ လွင်ႈထဝ်ႈ မၼ်းယင်းပႆႇမႃးတႄႉတႄႉ။ လွင်ႈပဵၼ်ၼၼ်ႉ မၼ်းယင်းပႆႇမႃးတႄႉတႄႉ၊ လွင်ႈတၢႆၼၼ်ႉ မၼ်းယင်းပႆႇမႃးတႄႉတႄႉၼၼ်ႉၵေႃႈ ႁႂ်ႈႁဝ်းၶတ်းၸႂ်တၼ်းမၼ်းၼႃႇ။ မိူဝ်ႈႁဝ်းယင်းတိုၵ်ႉႁဵတ်းလႆႈယူႇၼၼ်ႉ လူဝ်ႇႁိမ်ႁဵတ်းဝႆးဝႆးဢႃႈ။ မိူဝ်ႈတၢင်းၸဵပ်းတၢင်းမႆႈၼႆႉ မၼ်းယင်းမႃးယႃႉ မၼ်းၼီၸၢၵ်ႇႁဝ်းတိူဝ်ႉ ၼၼ်ႉၵေႃႈ ႁဝ်းၵေႃႈ လူဝ်ႇၶတ်းၸႂ်လႄႈ ႁဵတ်းဝႆးဝႆးဢႃႈ။ မိူဝ်ႈတၢင်းတၢႆ ယင်းပႆႇထိုင်တိူဝ်ႉ ၼႆႉၵေႃႈ ႁဝ်းၵေႃႈ တေလႆႈၶတ်းၸႂ် ႁဵတ်းႁႂ်ႈဝႆးဝႆးဢႃႈ။ ပေႃးၸိူင်ႉၼၼ် ၽြႃးပုတ်ႉထၸဝ်ႈ တေႇသၼႃႇထမ်းဝႆႉ ၼႂ်းပုတ်ႉထၽူတ်ႉၼၼ်ႉ ပုတ်ႉထဝႃႇၸႃႇၼၼ်ႉ ႁဝ်းမီးလွင်ႈတၢင်းၵိူတ်ႇပဵၼ်ထမ်ႇမတႃႇဢေႃႈ။ ႁဝ်းဢမ်ႇပူၼ်ႉလွင်ႈတၢင်းၵိူတ်ႇလႆႈ။ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းပဵၼ် တၢင်းၸဵပ်းတၢင်းၶႆႈၼၼ်ႉ ပဵၼ်ထမ်ႇမတႃႇၼႆႉ၊ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းတၢင်းပဵၼ်တၢင်းၶႆႈလႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးၵၢမ်ႇ ပဵၼ်ၸိူဝ်ႉပဵၼ်ၽၼ်းမႃး၊ ၵမ်ႇမုၼ မတ္တတိ လေႃးၵေႃးၼၼ်ႉ။ ႁဝ်းႁဵတ်းဢီႈသင်ဝႆႉၼႆၵေႃႈ ႁဝ်းၵေႃႈတေ ပေႃးႁဵတ်းလီၼႆၵေႃႈ တေလႆႈၸၢမ်ႇ တေလႆႈသဝူၺ်ၼၼ်ႉၼႃႇ။ ပေႃးၵႂၢမ်းတႆးၼႆႉ ႁွင်ႉဝႃႈၸၢမ်ႇ၊ ပေႃးၵႂၢမ်းၶိုၼ်းၼၼ်ႉ ႁွင်ႉဝႃႈသဝူၺ်ၼၼ်ႉၼႃႇ။ ပေႃးႁဝ်းႁဵတ်းမိူၵ်ႈႁဵတ်းလိူင်ႈ ႁဵတ်းဢမ်ႇလီဝႆႉၼႆၵေႃႈ ႁဝ်းၵေႃႈတေလႆႈၶၢမ်ႇ။ ဢၼ်ၶၢမ်ႇၼႆႉ ပဵၼ်တုၵ်ႉၶၼၼ်ႉ၊ ဢၼ်ၸၢမ်ႇၼႆႉ ပဵၼ်သုၶၼၼ်ႉ။ ႁဵတ်းလီၼႆၵေႃႈ တေလႆႈလီ၊ ႁဵတ်းႁၢႆႉၼႆၵေႃႈ တေလႆႈႁၢႆႉ။ ႁႂ်ႈယုမ်ႇဝႃႈ ပေႃးႁဵတ်းလီၵေႃႈ လႆႈလီတႄႉ၊ ႁဵတ်းႁၢႆႉၵေႃႈ တေလႆႈႁၢႆႉတႄႉ။ ၵူၺ်းၵႃႈ ၼႂ်းသမႆမိူဝ်ႈလဵဝ်ၼႆႉ ၵူၼ်းမၼ်းသမ်ႉၵႆႉလႄႈဝႃႈ ႁဵတ်းလီ ဢမ်ႇလႆႈလီသေပွၵ်ႈ၊ လီဝႃႈလီဢႃႈ ႁဵတ်းၵိူဝ်ၵေႃႈ ဢမ်ႇႁၼ်လီသေပွၵ်ႈ။ ဢၼ်ပိူၼ်ႈႁဵတ်းႁၢႆႉၼႆႉ ပိူၼ်ႈသမ်ႉလီဢဝ် လီဢဝ်ၼၼ်ႉၼႃႇ။ ဢၼ်ၼႆႉၵေႃႈ သမ်ႉၸၢင်ႈဝႃႈႁင်းၵၼ် ၵေႃႈၸၢင်ႈဝူၼ်ႉလၼိုၵ်းယူႇၼင်ႇၵဝ်ႇ။ ပေႃးၸိူင်ႉႁိုဝ်ၼႆၵေႃႈ ပိူဝ်ႈဝႃႈ မၼ်းပႆႇသူင်ၽွၼ်းတိူဝ်ႉ။ ၵူၼ်းႁဝ်းၼႆႉ မၼ်းၵိူတ်ႇမႃးၼႆႉၼႃႇ ႁဝ်းမႃးႁၼ်ၼႂ်းၸၢတ်ႈၼႆႉ ဢၼ်ဝႃႈ တင်ႈတႄႇဢၼ်ႁူႉၸၵ်းၶဝ်မႃးၼၼ်ႉ လွင်ႈလီ လွင်ႈထွတ်ႈ လွင်ႈမျၢတ်ႈၵေႃႈ ဢမ်ႇႁၼ်ၶဝ်ႁဵတ်း။ ၵူၺ်းၵႃႈ ၶဝ်ၵေႃႈ သမ်ႉမၢၵ်ႈမီးလီပဵၼ်ယူႇ။ ၵေႃႈဢမ်ႇႁၼ်ၶဝ်ႁဵတ်းသင်။ ဢၼ်ၼႆႉၵေႃႈ ႁဝ်းၵေႃႈ ၸၢင်ႈႁၼ်ယူႇ။ ၵူၺ်းၵႃႈ ဢၼ်ၶွၼ်ႈႁဵတ်းၼၼ်ႉ ႁဵတ်းမႃးတေႃႇထိုင် ပေႃးတေတၢႆဢႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမၼ်းၼၼ်ႉ ႁဵတ်းတႄႉၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ၊ ၵူၺ်းၵႃႈ ၵေႃႈဢမ်ႇႁၼ်လႆႈလီသေပွၵ်ႈ။ မၢင်ပွၵ်ႈၼႆႉ ၶဝ်ႈဝတ်ႉၶဝ်ႈဝႃး ႁဵတ်းတႂ်ႈႁဵတ်းၼိူဝ် ပေႃးၶႂ်ႈဢိမ်ႇဢႃႈ ပေႃးၶႂ်ႈၵူဝ်ဝတ်ႉပႅတ်ႈဢႃႈ။ ဢၼ်ၼႆႉၵေႃႈ ၸၢင်ႈမီး။ ယုမ်ႇဝႃႈ ဢေႃႈ ၵဝ်ၼႆႉ ႁဵတ်းလီ ပေႃးပၢၼ်တၢႆၵေႃႈ ဢမ်ႇႁၼ်လီသေပွၵ်ႈ။ ဢၼ်လီၼႆႉ မၼ်းမီးဢႃႈယဝ်ႉ ၼႆၵေႃႈ ၸၢင်ႈဝႃႈ။ ၵွပ်ႈပိူဝ်ႈလွင်ႈၼႆႉၼႆႉ မၼ်းပဵၼ်ႁဵတ်ႇ တီႈဢၼ်ႁဝ်းလႆႈႁဵတ်းဝႆႉ ဢတိတ်ႉၵႃႇလ ပူၼ်ႉမႃးဝႃႈ။ မၢင်ၵူၼ်းၼၼ်ႉ မၢင်ၽူႈၼၼ်ႉ မၼ်းလႆႈႁဵတ်း ၵွပ်ႈပိူဝ်ႈဝႃႈ ၽွၼ်းလီမၼ်းၼႃႇ မၼ်းယင်းပႆႇသွင်တိူဝ်ႉ။ ၽွၼ်းဢၵုသူဝ်ႇၼႆႉ မၼ်းသွင်ဢွၼ်တၢင်းၼႆႉၵေႃႈ ပဵၼ်လႆႈ။ ၵူၼ်းႁဝ်းၼႆႉ မၼ်းၸႂ်ႈဝႃႈ တေလီသဵင်ႈသဵင်ႈၼႃႇ၊ ပေႃးလီမူတ်းမူတ်းတႄႉၵေႃႈ ပႆၸွမ်းၽြႃးပုတ်ႉထၸဝ်ႈမူတ်းယဝ်ႉ။ ၵွပ်ႈပိူဝ်ႈမၼ်းၵေႃႈ မီးလီၽွင်ႈ မီးၸႃႉၽွင်ႈ၊ မိူဝ်ႈႁဵတ်းလီၵေႃႈမီး မိူဝ်ႈႁဵတ်းမိူၵ်ႈၵေႃႈမီးၼႃႇ၊ မိူဝ်ႈႁဵတ်းၵုသလၼႃႇဝုၼ်ႇၵေႃႈမီး မိူဝ်ႈႁဵတ်းဢၵုသလၼႃႇဝုၼ်ႇၼႆႉၵေႃႈမီး။ ၵူၺ်းၵႃႈ ၽွၼ်းတၢင်းလီၼၼ်ႉၼႃႇ မၼ်းယင်းပႆႇသွင်တိူဝ်ႉ၊ ၵွပ်ႈပိူဝ်ႈၽွၼ်းဢၵုသူဝ်ႇၼၼ်ႉ မၼ်းမႃးႁႄႉႁပ်ႉတပ်းဝႆႉ။ မၼ်းသွင်ၽွၼ်း မၼ်းၵေႃႈသွင်ၽွၼ်း ဢၵုသူဝ်ႇတိၵ်းတိၵ်း ႁဵတ်းၸိူင်ႉၵေႃႈ ယင်းပႆႇလီ။ ၵွပ်ႈပိူဝ်ႈဝႃႈ ၵုသလၼႃႇဝုၼ်ႇၼၼ်ႉ တီႈမၼ်းႁဵတ်းဝႆႉၼၼ်ႉၼႃႇ ယင်းပႆႇသွင်တိူဝ်ႉ။ မၼ်းသွင်ၸၢတ်ႈၼႆႉၵေႃႈ ၸၢတ်ႈၼႃႈၼႆႉ မၼ်းတေသွင်ဢဝ်ဝႃႈ ၸင်ႇဝႃႈ ယႃႇပေၶၢၼ်ႉ ယႃႇပေၵၢၼ်ႉ ယႃႇပေလိုမ်း ယႃႇပေဢၢႆဝႃႈ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေၵူဝ်ဝႃႈ။ ပေႃးတေႁဵတ်းၵၢၼ်တၢင်းလီၼၼ်ႉ ယႃႇပေၵၢၼ်ႉဝႃႈ။ ထႃႈဝႃႈတေႁဵတ်းၵၢၼ်တၢင်းလီၼၼ်ႉ ယႃႇပေၶၢၼ်ႉ။ ထႃႈဝႃႈတေႁဵတ်းၵၢၼ်တၢင်းလီၼၼ်ႉ ယႃႇပေလိုမ်းဝႃႈ။ ထႃႈတေႁဵတ်းၵၢၼ်တၢင်းလီၼၼ်ႉ ယႃႇပေဢၢႆဝႃႈ။ ထႃႈႁဵတ်းၵၢၼ်တၢင်းလီၼၼ်ႉ ယႃႇပေထိူင်ႈဝႃႈ။ ၼႃႇ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ယႃႇပေထိူင်ႈ မီးႁူၵ်းၶေႃႈ။ ထႃႈဝႃႈႁဵတ်းၵၢၼ်လီ ၵၢၼ်မိူၵ်ႈၵၢၼ်လိူင်ႈၼၼ်ႉ လူဝ်ႇမေႃၵူဝ်ၽွင်ႈဝႃႈ။ တီႈမၼ်းပဵၼ်ၵၢၼ်လီလူး ႁဝ်းလူဝ်ႇမေႃ လူဝ်ႇႁူႉၸၵ်းၵူဝ်ၽွင်ႈဝႃႈ။ ပေႃးၵူဝ်ယဝ်ႉၵေႃႈ မၼ်းၶႂ်ႈႁဵတ်းၼၼ်ႉၼႃႇ။ ပေႃးတေႁဵတ်းၵၢၼ်မိူၵ်ႈၼႆႉ လူဝ်ႇမေႃၵၢၼ်ႉၽွင်ႈဝႃႈ။ ၵဝ်ၵၢၼ်ႉဢမ်ႇၶႂ်ႈႁဵတ်းဢႃႈ ၵၢၼ်လီၼႆႉ လူဝ်ႇမေႃဝူၼ်ႉၸိူင်ႉၼႆ မေႃဝႃႈၸိူင်ႉၼႆၽွင်ႈဝႃႈ။ လူဝ်ႇမေႃၶၢၼ်ႉၽွင်ႈၼင်ႇၵဝ်ႇဝႃႈ။ ပေႃးပိူၼ်ႈၸူၼ်ပႆႁဵတ်းတၢင်းလီၼႆႉ ၵဝ်ၶၢၼ်ႉပႆ။ မၼ်းၸႂ်ႈပိူၼ်ႈပႆႁွင်ႉ တေႁွင်ႉမူၼ်ႈႁွင်ႉသိူဝ်းၼႆႉ ပႆႁွင်ႉႁဵတ်းၵၢၼ်လီၼႆႉ သမ်ႉၵႆပွၼ်ႈတီႈၼႆႉ မၼ်းၵေႃႈဢမ်ႇၶႅမ်ႉမၼ်းၼၼ်ႉၼေႃႈ။ လူဝ်ႇႁူႉၸၵ်းဝႃႈ ၶၢၼ်ႉပႆ ၶၢၼ်ႉႁဵတ်း လူဝ်ႇမေႃဝႃႈၸိူင်ႉၼႆၽွင်ႈဝႃႈ။ ပေႃးတေႁဵတ်းၵၢၼ်လီၼၼ်ႉၼႆႉ လူဝ်ႇမေႃလိုမ်းၽွင်ႈဝႃႈ။ ယႃႇပေၶႆႈၸႂ်ဝူၼ်ႉတိၵ်းတိၵ်းဝႃႈ ၵၢၼ်လီလူးၼေႃႈ။ ၵေႃႈမႃးႁွင်ႉမိူဝ်ႈပႆ မိူဝ်ႈဝႃးမိူဝ်ႈၼႆႉ ႁွင်ႉပႆဢႅဝ်ႇတၢင်းၼႆႉတၢင်းၼၼ်ႈ ႁွင်ႉပႆၵိၼ်ဢၼ်ၼႆႉဢၼ်ၼၼ်ႈ ႁွင်ႉပႆႁဵတ်းဢၼ်ၼႆႉဢၼ်ၼၼ်ႈ။ ၵေႃႈလိုမ်းဢဝ်ၼႆႉ ယဝ်ႉပႆဢၼ်ၼၼ်ႈ ပေႃးလိုမ်းဢဝ်ၵေႃႈ ဢမ်ႇလႆႈႁဵတ်းဢဝ်ၼႃႇ ၵၢၼ်လီၼၼ်ႉ။ မၼ်းလီယူႇဢၼ်ၼၼ်ႉ ပေႃးလိုမ်းမဵဝ်းၼၼ်ႉ။ ၵႃႈၼႆႉ လူဝ်ႇမေႃဢၢႆဝႃႈ ပေႃးတေႁဵတ်းၵၢၼ်တုၸရိူၵ်ႈ ၵၢၼ်မိူၵ်ႈၵၢၼ်လိူင်ႈၼၼ်ႉ ပေႃးတေႁဵတ်းမိူၼ်ၼႆၼႆႉၵေႃႈ လီဢၢႆၼႃႇဝႃႈ။ ဢၼ်ၼႆႉၵေႃႈ လီယိူင်ႈဝႃႈ ၵၢၼ်လီလူးၼေႃႈ။ ၵႃႈၼႆႉ ပေႃးတေႁဵတ်းၵၢၼ်ဢမ်ႇလီၼၼ်ႉၼႆႉၼႆႉ လူဝ်ႇမေႃထိူင်းဝႃႈ ပေႃးပိူၼ်ႈႁွင်ႉပႆၼၼ်ႉ သင်ၶၢၼ်ႉပႆလူလူၼၼ်ႉၼႃႇ ပႆ ႁဝ်းပႆႁႃပႃႁႃႁွႆ ႁဝ်းပႆႁႃၽိုင်ႈႁႃတေႃႇႁႃတႅၼ် ႁဝ်းပႆႁႃၽၢၼ်ႇႁႃၵႂၢင် ႁဝ်းပႆႁႃၼွၵ်ႈႁႃၼူၸိူင်ႉၼႆ ပႆ ႁဝ်းပႆႁႃၵိၼ်လဝ်ႈ ၵိၼ်ယႃႈ။ ပေႃးပဵၼ်ၸိူင်ႉၼၼ်ၼႆ လူဝ်ႇၶၢၼ်ႉၽွင်ႈဝႃႈၼၼ် လူဝ်ႇထိူင်းယိုၵ်းယိုၵ်းယိုင်ႈယိုင်ႈ ယိုၵ်းယိုၵ်းယိုင်ႈ ပေႃးထိူင်းပႆထိူင်းမႃး ပိူၼ်ႈပေႉပႆႁဝ်း ပိူၼ်ႈပႆဢဝ်ၼႃႇ မၼ်းၵေႃႈ တုတ်ႇႁၢမ်ပႆဢႃႈ လွင်ႈတၢင်းၵၢၼ်လီၼၼ်ႉၵေႃႈလီဢႃႈ။ ပေႃးၸိူင်ႉၼၼ် ပေႃးႁဝ်းႁဵတ်းၵၢၼ်ဢၼ်လီၼၼ်ႉ လူဝ်ႇမေႃၵူဝ် လူဝ်ႇမေႃၵၢၼ်ႉ လူဝ်ႇမေႃၶၢၼ်ႉ လူဝ်ႇမေႃလိုမ်း လူဝ်ႇမေႃဢၢႆဝႃႈ။ ၵၢၼ်လီတုၸရိူၵ်ႈၼႆႉ မၼ်းမီး 10 ပြၵၢၼ်။ ၵၢၼ်ရၼိုၵ်ႈၽိတ်းၼၼ်ႉ သၢမ်ပြၵၢၼ်၊ ၵၢၼ်ဢူႈၸႃၽိတ်းၼၼ်ႉ သီႇပြၵၢၼ်၊ ၵၢၼ်ၵထမ်းၽိတ်းၼၼ်ႉ သၢမ်ပြၵၢၼ်။ ၼႂ်းတုၸရိူၵ်ႈ ၼႂ်းဢၵုသူဝ်ႇလၵမ်ႇၼၼ်ႉ 10 ပြၵၢၼ်ၼၼ်ႉ ပေႃးမၼ်းၽုတ်းပေႃႇမႃးမိူဝ်ႈၼႆႉၼႆႉၵေႃႈ လူဝ်ႇမေႃၵူဝ်ၽွင်ႈဝႃႈ။ ပေႃးႁဝ်းၶဝ်ႈထိူၼ်ႇၼႆႉၵေႃႈ ပိူၼ်ႈဝႃႈ မီးသိူဝ်ႁၢႆႉၼႆႉၵေႃႈ လူဝ်ႇၵူဝ်သိူဝ်ၼၼ်ႉၼႃႇ။ ပေႃးပိူၼ်ႈမီးၸၢင်ႉႁၢႆႉၼႆႉၵေႃႈ လူဝ်ႇၵူဝ်ၸၢင်ႉၼၼ်ႉၼႃႇ။ ပိူၼ်ႈမီးယေႃးၵႃႇဝႃႈ မိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈပူၼ်ႉမႃး ပီ 2019 ၼၼ်ႉ ပိူၼ်ႈႁွင်ႉဝႃႈ ယေႃးၵႃႇၶူဝ်ႇဝိတ်ႉၼၼ်ႉၼႃႇ။ ပေႃးၵမ်းႁဝ်းမိူဝ်ႈၵွၼ်ႇတႄႉ ပိူၼ်ႈႁွင်ႉဝႃႈ ၽီတၢႆႁႃႇၼၼ်ႉ။ ပိူၼ်ႈႁွင်ႉဝႃႈ ယေႃးၵႃႇႁႃႇ မၼ်းၸပ်းၵၼ်ပဵၼ်ဝၢၼ်ႈပဵၼ်ဝၢၼ်ႈၼၼ်ႉၼႃႇ။ ၵူၺ်းၵႃႈ ၵႂႃႇပၢၼ်ၽွင်းမိူဝ်ႈလဵဝ်ၼႆႉ မၼ်းသမ်ႉမီးၽၢတ်ႉသပွတ်ႉၼႃႇ၊ မၼ်းသမ်ႉၶိုတ်းၵၢပ်ႈၶိုတ်းပၢၼ်လိူဝ်ၵဝ်ႇၼႃႇ၊ မၼ်းပေႃးပႆ ၸပ်းၵၼ်ပေႃးတူဝ်လူၵ်ႈၼႃႇ။ ပေႃးတေပႆတီႈလႂ်ၵေႃႈ လႆႈပိၵ်ႉၶူႈလင်ၼႆႉ ပိၵ်ႉသွပ်ႇဝႆႉၼၼ်ႉၼႃႇ ၵူဝ်ယေႃးၵႃႇ။ ပေႃးပႆၸွမ်းၵဵတ်ႉၸွမ်းလၢၼ်ႇၼႆႉ ပိူၼ်ႈသမ်ႉတေလႆႈတူတ်ႇဢႃႈ ၵမ်းၼႆႉ။ ပေႃးတူတ်ႇပေႃးၺႃးတႄႉ ပိူၼ်ႈတေၶင်ဝႆႉဢႃႈ။ ႁူႉၸၵ်းၵူဝ်ဢၼ်ၼၼ်ႉ။ ပေႃးတေႁဵတ်းၵၢၼ်မိူၵ်ႈၵၢၼ်လီၼၼ်ႉ ဢူဝ်ႈ ၵူဝ်ၼႃႇ။ ဢမ်ႇၶႂ်ႈပႆဢႃႈ။ ၵၢၼ်ႉဢႃႈ။ ဢူဝ်ႈ ၶၢၼ်ႉပႆဢႃႈ၊ ယူႇႁိူၼ်းၵေႃႈယဝ်ႉဢႃႈ။ ယူႇၵတ်းၵတ်းယဵၼ်ယဵၼ်ၵေႃႈယဝ်ႉဢႃႈ။ ၸိူင်ႉၼႆၵေႃႈ မၼ်းပဵၼ်ၽယူဝ်ႇၸၼ တေႃႇတူဝ်ႁဝ်းၵူၺ်းၼင်ႇၵဝ်ႇ။ ပေႃးဝႃႈ ၵၢပ်ႈမိူဝ်ႈလဵဝ်ၼၼ်ႉၼႃႇ ပီ 2025 ၼၼ်ႉၼႆၵေႃႈ ပိူၼ်ႈသမ်ႉဢွၼ်ၵၼ်ႁႃယၢပ်ႇလွတ်ႈယၢပ်ႇၵၢၼ် မီးၶွၼ်ႇ မီးလၢင်ႇသိၼ်ၼၼ်ႉ ၵေႃႈဝႆႉၸႂ်မိူၼ်ၸိူင်ႉၼၼ်ၼင်ႇၵဝ်ႇဝႃႈၼၼ်။ ပေႃးတေႁဵတ်းၵၢၼ်မိူၵ်ႈၵၢၼ်လီၼၼ်ႉ ပေႃးတေၶီႇလွတ်ႉၶီႇၵႃး ပေႃးႁဝ်းမီးလၢင်ႇသိၼ် မၼ်းမီးၶွၼ်ၼႆၵေႃႈ မၼ်းသၢင်ႈတုၵ်ႉပၼ်ပႆ ၸွမ်းတႃႈၸွမ်းတၢင်း ပႆႇလီယၢပ်ႇဢဝ်ၼၼ်ႉၼႃႇ။ ပေႃးယၢပ်ႇဢဝ် မၼ်းၵႃႈသမ်ႉ ပၼ်ဢမူႉထႅင်ႈ ပၼ်ဢပျတ်ႈထႅင်ႈၼၼ်ႉ လူဝ်ႇမေႃၵူဝ်ၸိူင်ႉၼၼ်ၼႃႇ ပေႃးႁဵတ်းၵၢၼ်လီၼၼ်ႉ။ ပေႃးၵႆႉႁဵတ်းၸိူင်ႉၼႆယူႇတိၵ်းတိၵ်းၼၼ်ႉၼၼ်ႉ ဢၼ်ၼႆႉႁဝ်းဝႃႈ ပိုၼ်ႉထၢၼ်ၵႂၢမ်းလီၼၼ်ႉၼႃႇ။ ၽတူသဝၼ်ၼၼ်ႉဝႃႈၼၼ်ႉ မၼ်းတိုၼ်းပိုတ်ႇဝႆႉ 24 ၸူဝ်ႈမူင်းၼၼ်ႉၼႃႇ။ ပေႃးႁဝ်းၵႆႉရလိုၵ်ႉ ၵႆႉဢူႈၵႆႉႁဵတ်း ၵႆႉဝူၼ်ႉၸဵၼ်ႇၸႃလွင်ႈလီ ၵႆႉလၢတ်ႈၵႆႉဢူႈၵႆႉၸႃလွင်ႈလီ ၵႆႉႁဵတ်းလွင်ႈလီ ဢၼ်ၼႆႉၵေႃႈ မၼ်းတေပဵၼ်ၽတူမိူင်းသဝၼ်ဝႃႈ။ မိူင်းသဝၼ်ၸၼ်ႉၾႃႉ ပေႃးႁဝ်းႁဵတ်းတူဝ်တွၼ်ႈလိူဝ်ၼၼ်ႉပႆထႅင်ႈၼႆၵေႃႈ ႁဝ်းလႆႈထိုင်မိူင်းၽူမ် ရူႇပၽူမ် ဢရူႇပၽူမ်။ ပေႃးႁဝ်းၶတ်းၸႂ်လိူဝ်ၼၼ်ႉ ႁွင်ႉဝႃႈ ဝိပသ်သၼႃႇ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼၼ်ႉၵေႃႈ ၼၼ်ႉၵေႃႈ ၽတူၼိပ်ႉပၢၼ်ႇၼၼ်ႉ တေပိုတ်ႇဝႆႉ။ ဢပႃႇယၽုမ်ႇတင်းသီႇၼၼ်ႉၼႃႇ မၼ်းတေပိၵ်ႉပႅတ်ႈ။ ဢၼ်ၼႆႉႁဝ်းဝႃႈ ၵၢၼ်လီလႄႈ ၵၢၼ်လီၼၼ်ႉ ၵၢၼ်လီၼႆႉ လူဝ်ႇႁိမ်ဝႆးဝႆးဝႃႈ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေထိူင်းဝႃႈ ပေႃးၶႂ်ႈႁဵတ်း ႁဵတ်းၵမ်းလဵဝ်။ သတ်ႉထႃးၼႆႉ မၼ်းမေႃပိူင်ႇ မိူဝ်ႈႁဝ်းမီးၸေႇတၼႃႇ ႁဝ်းၶႂ်ႈႁဵတ်းၼႆႉ မီးသင်ၵေႃႈ ဢဝ်ဝႆႉဢဝ်ဝၢင်းၵမ်းၼိုင်ႈ။ ၵၢၼ်ႁေႃၵၢၼ်ႁိူၼ်း ၵၢၼ်လုၵ်ႈၵၢၼ်တၢင်ႇ ၵၢၼ်ၵႃႉၵၢၼ်ၶၢႆ ၵၢၼ်ႁႆႈၵၢၼ်သူၼ်ၼၼ်ႉ မၼ်းမီးမိူဝ်ႈယဝ်ႉ။ ပေႃးမၼ်းမီးၽူႈတၢင်တူဝ်လႆႈၼႆၵေႃႈ ႁႂ်ႈၽူႈတၢင်တူဝ်ႁဵတ်း။ ႁဝ်းၵေႃႈႁိမ်ဝေႇလႃႇၶၢဝ်းယၢမ်းၼၼ်ႉလႄႈ မႃးႁဵတ်းဢဝ်ၼၼ်ႉၼႃႇ။ တၢင်းသိူဝ်းတၢင်းလွင်ႈၼႆႉ ႁဝ်းၸႂ်ႉလႆႈယူႇလူး မၼ်းဢမ်ႇၸႂ်ႈဝႃႈမီးၵူႈဝၼ်း။ ဢၼ်ၼႆႉၵေႃႈ ပေႃးႁဝ်းလႅတ်းႁဝ်းသႅဝ်းၼႆၵေႃႈ ႁဝ်းၵေႃႈၸၢင်ႈႁဵတ်းလႆႈယူႇဢႃႈ။ ပေႃးႁဝ်းမီးလွင်ႈဢယႂ်ႇယႂ်ႇသင်မႃးၼႆ ႁဝ်းၵေႃႈမၢင်ပွၵ်ႈ ႁဝ်းၵေႃႈယင်းဝၢင်းလႆႈယူႇ။ လူဝ်ႇမေႃႁဵတ်းၸိူင်ႉၼႆၽွင်ႈဝႃႈ။ ပေႃးဢမ်ႇၸႂ်ႈၼၼ်ၼႆႉ မၼ်းတေပဵၼ်ၶႃႈၵိလေႇသႃႇတိၵ်းတိၵ်းဢႃႈ။ ဢၼ်ၼႆႉ ပေႃးၵႆႉႁဵတ်းလွင်ႈတၢင်းလီတိၵ်းတိၵ်းၼႆၵေႃႈ သဵၼ်ႈတၢင်း မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ မၼ်းတေပိုတ်ႇဝႆႉ သဵၼ်ႈတၢင်းသဝၼ် ၸၼ်ႉၾႃႉ သဵၼ်ႈတၢင်းမိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉ သဵၼ်ႈတၢင်းၽြႃးၼိပ်ႉပၢၼ်ႇၼၼ်ႉ မၼ်းတေပိုတ်ႇပၼ်ႁဝ်းယူႇ 24 ၸူဝ်ႈမူင်းဢႃႈ။ ႁဝ်းၶႂ်ႈပႆမိူဝ်ႈလႂ်ၵေႃႈ ပႆငၢႆႈငၢႆႈဢႃႈ။ ပေႃးႁဝ်းၵႆႉႁဵတ်းၼႃႇ ၵႆႉပိၸႃရၼႃႇလွင်ႈတၢင်းလီ ဢူႈၸႃလွင်ႈတၢင်းလီ လႄႈ ၵႃႉထမ်းၵၢၼ်လီယူႇတိၵ်းတိၵ်းၼႆၵေႃႈ ပေႃးၸိူင်ႉၼၼ်ၼႆႉ ပုတ်ႉထၸဝ်ႈႁဝ်း ထိုင်တီႈဝႃႈ ႁႂ်ႈၶုၵ်းၸႂ်လႆႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ႁႂ်ႈယုမ်ႇ ပေႃးႁဵတ်းလီလႆႈလီလႄႈ ႁဵတ်းႁၢႆႉလႆႈႁၢႆႉ။ ဢၼ်ႁဝ်းမီးၵၢၼ်ၵိူတ်ႇပဵၼ်ထမ်ႇမတႃႇၼႆႉ ႁဝ်းဢမ်ႇပူၼ်ႉလွင်ႈတၢင်းၵိူတ်ႇပႆလႆႈ။ ဢေႃႈ လွင်ႈတၢင်းၵိူတ်ႇၼႆႉ တုၵ်ႉၶၶၢၼ်ၸႂ် ဢမ်ႇသုၶသင်သေလူးၼႆႉ ပဵၼ်ဢၼ်တုၵ်ႉၶလွၼ်ႉလွၼ်ႉ ပဵၼ်ဢၼ်တုၵ်ႉၶလမ်ႇပၢၵ်ႇလွၼ်ႉလွၼ်ႉ။ တွၼ်ႈၼင်ႇၵိူတ်ႇမႃးၵူၺ်းၵေႃႈ ဢမ်ႇၸႂ်ႈဝႃႈ ၵိူတ်ႇဢွၵ်ႇမႃးၼႂ်းတွင်ႉ ဢမ်ႇၸႂ်ႈ။ ၵိူတ်ႇဢၼ်ဝႃႈၼၼ်ႉ ပွင်ႇဝႃႈ မၼ်းမႃးတႄႇပတိသၼ်ႇထိၼႂ်းတွင်ႉမႄႈ။ ဢၼ်ၼႆႉ ပုတ်ႉထၸဝ်ႈ ႁႂ်ႈၶုၵ်းၸႂ်လႆႈဝႃႈ မၼ်းဢမ်ႇၸႂ်ႈဝၼ်းသွင်ဝၼ်းၼေႃႈ၊ မၼ်းပဵၼ် 9 လိူၼ် 8 လိူၼ် 9 လိူၼ် ႁိုင် 10 လိူၼ်ၼႃႇ ၶွတ်ႇၶူၺ်ဝႆႉၼႂ်းတွင်ႉ။ ပေႃးႁဝ်းၵႆႉလၢတ်ႈၼိုၵ်ႉ ၵႆႉဢိမ် ၵႆႉဝိူဝ်ႇ ဢေႃႈ ပရိၵူဝ်ၼႃႇ ၵိူတ်ႇၼႆၵေႃႈ ၵူၺ်းၵႃႈ ၵမ်ႈၼမ်ၼၼ်ႉ ႁဝ်းၵေႃႈတေဢမ်ႇၶုၵ်းၸႂ်လႆႈ။ ဢၼ်ႁဝ်းယင်းပႆႇယၢမ်ႈမီးလုၵ်ႈ ပႆႇယၢမ်ႈမီးလၢၼ်ၼၼ်ႉ ႁဝ်းပေႃးပႂ်ႉမွင်းဝႆႉ ဢလူဝ်း မိူဝ်ႈၼႆႉမၼ်းတေမီး ဢၼ်ၶွၼ်ႈမီးလုၵ်ႈယၢပ်ႇၼၼ်ႉ ၼႆၵေႃႈ ပႆဢႅဝ်ႇႁႃ ထူဝ်းယႃးတၢင်းၼႆႉ ထူဝ်းယႃးတၢင်းၼၼ်ႉ ယႃးၼႆႉ ပိူၼ်ႈဝႃႈလီၵေႃႈၵိၼ်။ ပေႃးပိူၼ်ႈထူဝ်း မၼ်းတေမီးၼႆၵေႃႈ ထူဝ်းပၼ် သႂ်ႇပၼ် ႁဵတ်းပေႃးၸွတ်ႇဢႃႈ ပေႃးဢမ်ႇပႆႇမီးၵေႃႈမီး။ ၵႃႈၸူဝ်ႈဢၼ်ႁဝ်း ၶႂ်ႈလႆႈလုၵ်ႈလႆႈလၢၼ်ၼၼ်ႉၵေႃႈ မၼ်းယၢပ်ႇယဵၼ်ပေႃးတၼ်းၼၼ်ႉ။ ပေႃးမၼ်းမဵဝ်းမီးယၢပ်ႇၵေႃႈ သမ်ႉမီးယၢပ်ႇ၊ မဵဝ်းမီးငၢႆႈၵေႃႈ သမ်ႉမီးငၢႆႈ။ ၼႆႉ ပေႃးႁဝ်းၶတ်းၸႂ် ၵမ်ႈၼမ်တႄႉ ႁဝ်းတေဢမ်ႇပေႃးဝူၼ်ႉၶုၵ်းၸႂ်လႆႈမၼ်း။ ႁဝ်းၵေႃႈၸူမ်းၸူမ်း ႁူမ်ႁူမ်ၸူမ်းၸူမ်း ဢၼ်ႁဝ်းဢမ်ႇပႆႇယၢမ်ႈမီးလုၵ်ႈမႂ်ႇ ဢမ်ႇပႆႇယၢမ်ႈမီးလုၵ်ႈမီးလၢၼ်ၼႆႉပွၵ်ႈ ႁဝ်းဢမ်ႇၶႂ်ႈႁႂ်ႈလုၵ်ႈႁဝ်း သူပွႆႇမီးလုၵ်ႈဢႃႈ ၵဝ်ၵေႃႈထဝ်ႈၼႃႇယဝ်ႉဢႃႈ မိူဝ်ႈၼႆႉတေလႆႈႁၼ်လၢၼ်ၵေႃႈဢမ်ႇႁူႉ တေတၢႆဢွၼ်တၢင်း ဢမ်ႇတၼ်းႁၼ်လၢၼ်ဢႃႈ ဢမ်ႇတၼ်းႁၼ်လုၵ်ႈဢႃႈ။ ႁဝ်းၵေႃႈသမ်ႉ သူၼ်းပၼ်ၶဝ်ဝႆႉလႄႈ ၵေႃႈၼႆႉ ပေႃးမီးမႃးတႄႉၼႆႉၼႆႉ ႁဝ်းပေႃးလိူၵ်ႈၸိုဝ်ႈဝႆႉဢဝ်ၼႃႇ။ မၢင်ၵေႃႉၶႂ်ႈလႆႈၽူႈယိင်းၼၼ်ႉၼႃႇ၊ မၢင်ၵေႃႉၶႂ်ႈလႆႈၽူႈၸၢႆးၼၼ်ႉၼႃႇ။ ၵေႃႈၼႆႉ ပေႃးၸမ်မႃးယဝ်ႉၼႆႉ ႁဝ်းပေႃးလိူၵ်ႈၸိုဝ်ႈမၼ်းဝႆႉဢဝ် တီႈသႂ်ႇၸိုဝ်ႈသင်လီၼၼ်ႉၼႃႇ၊ မၼ်းတေလီႁွင်ႉၼၼ်ႉ။ ႁဝ်းပေႃးႁူမ်ၸူမ်းၼႆႉ တႃႇတေႁပ်ႉတွၼ်ႈမၼ်းဝႆႉယဝ်ႉ။ ထႃႈဝႃႈမၼ်းၵိူတ်ႇဢွၵ်ႇမႃးယဝ်ႉၼႆႉ ႁဝ်းၵေႃႈႁဵတ်းပွႆးပၼ်မၼ်းၼႆႉၼႃႇ၊ မွင်းႁိုင် တႅမ်ႇလိူၼ် ဢၢပ်ႇလိူၼ် ဢၢပ်ႇသင်ပၼ်မၼ်း ပျေႃႇပျေႃႇမူၼ်ႇမူၼ်ႇပၼ်မၼ်း။ ၵူၺ်းၵႃႈ မၢၵ်ႇတႃႁဝ်းတေတူၺ်းဝႃႈ ဢေႃႈ ၵၢၼ်ၵိူတ်ႇၼႆႉ တုၵ်ႉၶတၢၼ်ႇၼႆႉၼေႃႈ။ ၵဝ်ၵေႃႈသမ်ႉပဵၼ်ၸိူင်ႉၼႆ ၵဝ်ၵေႃႈတေတုၵ်ႉၶ မိူၼ်ၵၼ်မူတ်းလူးၼႆႉ ပႄႉလီၵူဝ်ၼႃႇ။ တႃႇတေၵိူတ်ႇထႅင်ႈၼႆႉၵေႃႈ ဢမ်ႇငၢႆႈငၢႆႈ။ ၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇထႅင်ႈၼႆႉ တေႁဵတ်းၸိူင်ႉႁိုဝ် တေႁႃတြႃးဢၼ်လႂ်ၵေႃႈဢမ်ႇႁူႉ တေလႆႈထၢမ်ၽႂ် တေလႆႈႁဵတ်းၸိူင်ႉႁိုဝ်ၼေႃႈ။ ယုမ်ႇဝႃႈ ၼႂ်းပၢၵ်ႇပုၼ်ႈၼၼ်ႉၼႃႇ ဢၼ်တေၶုၵ်းၸႂ်လႆႈၸိူင်ႉၼႆတႄႉ တေဢမ်ႇၶႂ်ႈမီးဢႃႈ။ ၼိုင်ႈၵေႃႈဢမ်ႇမီးဢႃႈ ပေႃးဝႃႈ 10 တိူဝ်ႉ ၼႂ်းပၢၵ်ႇလႂ်ၼိုင်ႈၵေႃႈ ယင်းပႆႇမီးတိူဝ်ႉ။ ၼႆႉ ပုတ်ႉထၸဝ်ႈႁဝ်း တေႇသၼႃႇဝႃႈၼၼ်။ ႁဝ်းမီးလွင်ႈတၢင်းထဝ်ႈ ပဵၼ်ထမ်ႇမတႃႇၼႆႉ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ဢၼ်ၼႆႉၵေႃႈ မိူၼ်ၵၼ်။ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈယဝ်ႉ။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်း 50 60 70 လႄႈဝႃႈထဝ်ႈ ဢမ်ႇၸႂ်ႈ။ မၼ်းထဝ်ႈၸိူင်ႉႁိုဝ်ၼႆႉ မၼ်းထဝ်ႈလိူဝ်ၶွၼ်ႈဢၼ်ယူႇၼႂ်းတွင်ႉ။ ၼႂ်းတွင်ႉၼႆႉ မၼ်းပႆႇၵိူတ်ႇတိူဝ်ႉ မၼ်းပႆႇထဝ်ႈတိူဝ်ႉၼႃႇ။ ထဝ်ႈၵေႃႈ မၼ်းထဝ်ႈလိူဝ်ၼႃႇ။ ပေႃးမၼ်းပႆႇၵိူတ်ႇမႃးၵေႃႈ ယင်းတိုၵ်ႉယူႇၼႂ်းတွင်ႉ ႁွင်ႉဝႃႈ ၸႃႇတိယူႇ။ ပေႃးဝႃႈမၼ်းၵိူတ်ႇမႃးဝၼ်းၼိုင်ႈယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ ၸရႃႇၼၼ်ႉၼႃႇ၊ ထဝ်ႈဢႃႉ ၸရႃႇၼၼ်ႉ။ ပေႃးၵႂၢမ်းတႆးၼၼ်ႉ ႁွင်ႉဝႃႈ ၵိူင်းဝႃႈ၊ ထႃႈဝႃႈ ၵႂၢမ်းၶိုၼ်ႈၼၼ်ႉ ႁွင်ႉဝႃႈ လွင်ႈဝႃႈ၊ လွင်ႈၵေႃႈဝႃႈ ၸၢႆႉၵေႃႈဝႃႈ။ မဵဝ်းဢၼ်ၸၢႆႉမၼ်းဝႃႈၼႆႉ မၼ်း ဝၼ်းၼိုင်ႈၸဝ်ႈၸဝ်ႈ မၼ်းတေပိၼ်ႈၼၼ်ႉၼႃႇ။ မဵဝ်းဢၼ်လွင်ႈဝႃႈၼၼ်ႉ ဝၼ်းၼိုင်ႈမႃး မၼ်းတေလပ်းဢႃႉ မိူၼ်လိူၼ်လွင်ႈဢႃႉ။ မိူဝ်ႈၼႆႉလွင်ႈ 5 ၶမ်ႈၵေႃႈ ပေႃးလွင်ႈ 15 ၶမ်ႈမႃးၵေႃႈ လိူၼ်ၼႆႉလပ်းဢႃႉ။ မိူၼ်ၸိူင်ႉၼၼ်ၼႃႇ ၵူၼ်းႁဝ်းၼၼ်ႉ။ ၵိူတ်ႇမႃးဝၼ်းၼႆႉ ထဝ်ႈၼႆႉ ႁႅင်းလႄႈပဵၼ်တုၵ်ႉၶၼၼ်ႉၼႃႇ။ ဢၼ်ႁဝ်းတေပွင်ႇၸႅင်ႈလႅင်းၸႂ်ၵေႃႈ တေဢမ်ႇၶႂ်ႈမီးၼင်ႇၵဝ်ႇဢႃႉ။ ပေႃးႁဝ်းယင်းတိုၵ်ႉမီးလၢၼ်မႂ်ႇ ဢမ်ႇပႆႇယၢမ်ႈမီးႁႂ်ႈပွၵ်ႈၼၼ်ႉၼႃႇ ဢုမ်ႈပေႃးဢမ်ႇၶႂ်ႈပွႆႇလူး။ ႁဝ်းမီးလုၵ်ႈမႂ်ႇၵေႃႈ မိူၼ်ၵၼ်ၼႃႇ ဢုမ်ႈၵွင်ႈ ဢုမ်ႈၵွင်ႈ ဢုမ်ႈ ႁဵတ်းပႆႁဵတ်းမႃး ပေႃးဝၢင်းဢိတ်းဢႁႆႈၼၼ်ႉၼႃႇ လုၵ်ႈဢွၼ်ႇမၼ်းတိတ်းမိုဝ်းဢဝ်လူး မၼ်းၵေႃႈသမ်ႉ ပေႃးမၼ်းၼွၼ်း မၼ်းသမ်ႉၶႅင်ဢႃႉၼေႃႈ။ မၼ်းၵေႃႈသမ်ႉႁူႉၼင်ႇၵဝ်ႇ လုၵ်ႈဢွၼ်ႇၼၼ်ႉၵေႃႈ ပေႃးၼွၼ်းထိုင်ၵေႃႈၶႅင်ၼေႃႈ ၸဵပ်းၼေႃႈ။ ပေႃးဢုမ်ႈပၼ် မၼ်းၵေႃႈသၢၵ်ႇသၢႆၼိုင်ႈ ပေႃးဝၢင်းၵေႃႈႁႆႈဢဝ်ဢႃႉ။ တိတ်းမိုဝ်းၼႃႇ ပိူၼ်ႈႁွင်ႉဝႃႈ ပိူၼ်ႈၵႆႉဝႃႈ မိူဝ်ႈၵူႈပွၵ်ႈ ယႃႇပေပေႉဢုမ်ႈမၼ်းပွၼ်ႉ ဢၼ်ပိူၼ်ႈယၢမ်ႈမီးလုၵ်ႈမီးလၢၼ်ၼၼ်ႉ ၵမ်းသူဢုမ်ႈမၼ်းတီႈတီႈၼႆႉ ၵမ်းၸင်ႇဝၢင်းဢႃႉ။ ပေႃးလႆႈႁဵတ်းၵူႈဢုမ်ႈပၼ်ၼၼ်ႉၼႃႇ။ ပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ ၵွပ်ႈပိူဝ်ႈသင်လႄႈ တုၵ်ႉၶ ဢၼ်ပဵၼ်လုၵ်ႈဢွၼ်ႇၼၼ်ႉ မၼ်းဢမ်ႇၸၢင်ႈၶွမ်ႈတိူဝ်ႉလူး၊ ဢူႈၵေႃႈဢမ်ႇၸၢင်ႈဢူႈတိူဝ်ႉ၊ ၵၢၼ်ၵေႃႈယင်းပႆႇၸၢင်ႈၵၢၼ်တိူဝ်ႉ။ ပေႃးမႃးၵိူတ်ႇမႂ်ႇမႂ်ႇၼၼ်ႉ ပေႃးမိူဝ်ႈမၼ်းတွင်ႉမႆႈ ၶႂ်ႈၵိၼ်ၼူမ်းဢႃႉၵေႃႈႁႆႈဢႃႉ ဢၼ်ၼႆႉ မၼ်းၶႂ်ႈယၢၵ်ႈၼူမ်း။ ထႃႈၵိၼ်ပႆလႅဝ်ႉၼႆႉ သမ်ႉၶီႈယဵဝ်ႈ ၼႆႉ တေဝႃႈႁႂ်ႈပိူၼ်ႈ တေဝႃႈႁႂ်ႈပေႃႈႁႂ်ႈမႄႈၵေႃႈ ဢမ်ႇၸၢင်ႈဝႃႈ ဢမ်ႇပႆႇဢူႈလႆႈတိူဝ်ႉၼႃႇ လိူဝ်သေႁႆႈၼၼ်ႉၵူၺ်း။ ၵွပ်ႈပိူဝ်ႈမၼ်းယူႇယၢပ်ႇၼႃႇ။ ႁဝ်းမႃးၼင်ႈၽႃႈၼူၼ်း သွၼ်ႉယဝ်ႉသွၼ်ႉထႅင်ႈၼႆႉ ႁဝ်းယင်းယူႇယၢပ်ႇ ယင်းတုၵ်ႉၶလူး။ ဢၼ်ပဵၼ်လုၵ်ႈဢွၼ်ႇၶီႈယဵဝ်ႈလႄႈ ၸေႈၶီႈၸေႈယဵဝ်ႈၼႆႉ သမ်ႉတေတၢၼ်ႇႁိုဝ် တေသႅပ်ႇမွၵ်ႈၵႃႈႁိုဝ်။ ပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ တုၵ်ႉၶဢၼ်ဝႃႈၼၼ်ႉ။ ၵႃႈၼႆႉ ပေႃးႁိုင်ပဵၼ်ႁိုင်မႃး တႅမ် 10 ဝၼ်း တႅမ်လိူၼ်မႃးယဝ်ႉၼႆၵေႃႈ ၸင်ႇတေၽိုၵ်းၶွမ်ႈမႃး ၵမ်းၼႆႉ ႁဝ်းၵေႃႈၸႂ်လီၸႂ်ၸူမ်းမႃး။ မႄႈမၼ်းၵေႃႈ မွင်းႁႂ်ႈမၼ်းတႅမ်လိူၼ်ဢႃႉ တေလႆႈၵိၼ်ၸေႈဢိတ်းၼိုင်ႈဢႃႉ။ မိူဝ်ႈမၼ်းပႆႇတႅမ်လိူၼ်ၼႆၵေႃႈ ယူႇလိူၼ်ၼၼ်ႉ ပိူၼ်ႈဝႃႈၼၼ်ၼႃႇ ၵိၼ်သင်တႄႉတႄႉၵေႃႈဢမ်ႇလႆႈ ၵူဝ်ၽိတ်းလိူၼ်ၼၼ်ႉၼႃႇ။ မွင်းတဵမ်လိူၼ်မႃးၵေႃႈ တေလႆႈၵိၼ်ၸေႈဢိတ်းၼိုင်ႈ။ ႁဝ်းဝႃႈ ၵမ်းၼႆႉ ႁႂ်ႈၽိုၵ်းၶွမ်ႈၼေႃႈ ၵႃႈၸူဝ်ႈမၼ်းတေၶွမ်ႈလႆႈၵေႃႈ ဢမ်ႇငၢႆႈငၢႆႈ။ ပႂ်ႉဝေႇလႃႇပဵၼ်လၢႆလၢႆဝၼ်း လၢႆလၢႆပၢတ်ႇဢႃႉ မၢင်ပွၵ်ႈပဵၼ်လိူၼ်ပုၼ်ႉဢႃႉ။ ၵမ်းၼႆႉ ပေႃးၶွမ်ႈယဝ်ႉ သမ်ႉတေၵၢၼ်ထႅင်ႈၼႆၵေႃႈ ဢမ်ႇငၢႆႈငၢႆႈ။ ၵႃႈၸူဝ်ႈတေၵၢၼ်ပႆၵၢၼ်မႃးၵေႃႈ သမ်ႉလႆႈၽိုၵ်းထႅင်ႈၵွၼ်ႇဢႃႉ။ ၵမ်းၼႆႉ ပေႃးၵၢၼ်မႃးယဝ်ႉ သမ်ႉၽိုၵ်းယၢင်ႈဢႃႉ ၵမ်းၼႆႉ။ တေယၢင်ႇလႆႈၵမ်းလဵဝ်ၵေႃႈ ဢမ်ႇၸႂ်ႈဢႃႈ၊ ဢၢၼ်ႇႁူဝ်လိူၼ်မၼ်းဢႃႈ ထိုင်တေယၢင်ႇလႆႈပႆလႆႈ။ ၵမ်းၼႆႉ ပေႃးမေႃယၢင်ႇမေႃပႆယဝ်ႉၼႆ သမ်ႉတေလႆႈၽိုၵ်းဢူထႅင်ႈဢႃႈ ၵမ်းၼႆႉ။ ပေႃးၽိုၵ်းဢူလႆႈယဝ်ႉၼႆၵေႃႈ ပေႃးယႂ်ႇၵႃႈသုင်မႃးယဝ်ႉၼႆၵေႃႈ သမ်ႉလူဝ်ႇႁဵၼ်းလီႁဵၼ်းလၢႆး လူဝ်ႇႁဵၼ်းဢဝ်တၢင်းႁူႉတၢင်းမေႃ။ ၼႆႉ ၵမ်းၼႆႉ ပေႃးၵွႆႈၵွႆႈယႂ်ႇၶိုၼ်ႈ ယႂ်ႇၶိုၼ်ႈမႃး ပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ မိူၼ်ၼင်ႇဝႃႈၼၼ်ႉ မဵဝ်းဝၢဝ်ႇမဵဝ်းသၢဝ်ၼႆၵေႃႈ မၼ်းလူဝ်ႇႁႃၵေႃႉႁႃၵူႈလူး။ ၶႂ်ႈလႆႈ ဢမ်ႇလႆႈၵေႃႈ သမ်ႉပဵၼ်တုၵ်ႉၶ၊ ဢၼ်ၶႂ်ႈလႆႈ သမ်ႉလႆႈၵေႃႈ သမ်ႉပဵၼ်တုၵ်ႉၶ။ ဢၼ်ၼႆႉ ႁဝ်းဝႃႈပဵၼ်သၸ်ႉၸထမ်းၵေႃႈ ႁဝ်းဝႃႈ ဢမ်ႇၸႂ်ႈဢဝ်လွင်ႈဝၢဝ်ႇလွင်ႈသၢဝ်မႃးဢူႈၵၼ်ၸႂ်ႈ၊ မၼ်းၵေႃႈထူပ်းၺႃးၵၼ်မႃးၵူႈၵေႃႉ။ ႁဝ်းၵိူတ်ႇမႃးပဵၼ်ၵူၼ်းၵေႃႈ မႃးသၢင်ႈလူၵ်ႈ ဝတ်ႉတသူင်သၢၼ်ၼေႃႈ။ ပေႃးဢမ်ႇမေႃဢိမ်ႇမေႃဝိူၼ်ႇၵေႃႈ သမ်ႉတေလႆႈပဵၼ်ၸိူင်ႉၼႆ လႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ တိၵ်းတိၵ်းဢႃႈ ဢမ်ႇပူၼ်ႉႁႂ်ႈပွၵ်ႈဢၼ်ၼႃႇ။ တွင်ႈဢဝ်သၸ်ႉၸဢၼ်ဝႃႈၼႆႉ မၼ်းပဵၼ်ထမ်းဢၼ်ၸိုဝ်ႈၸႂ်ႈ ဢၼ်လႆႈထူပ်းလႆႈၺႃးၵၼ်ၵူႈၵေႃႉၼၼ်ႉ။ ပဵၼ်ဝၢဝ်ႇပဵၼ်သၢဝ်ၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼႃႇ။ တုၵ်ႉၶၸိူင်ႉႁိုဝ်ၼႆၼႆႉ မၢင်ပွၵ်ႈၼႆႉ ၵမ်းမိူဝ်ႈၵွၼ်ႇ မိူၼ်လၢတ်ႈဝႆႉ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်မၼ်းၼႃႇ။ မၢင်ၵေႃႉ လုၵ်ႈၸိူၵ်ႈ ပေႃႈမႄႈဢမ်ႇၸိူၵ်ႈၼၼ်ႉၼႃႇ၊ ပေႃႈမႄႈၸိူၵ်ႈ လုၵ်ႈၵေႃႈသမ်ႉၸိူၵ်ႈၼၼ်ႉၼႃႇ။ ၸင်ႇဝႃႈ ဢၼ်ၶႂ်ႈလႆႈ ဢမ်ႇလႆႈၵေႃႈ သမ်ႉပဵၼ်တုၵ်ႉၶ၊ ဢၼ်ၶႂ်ႈလႆႈ သမ်ႉလႆႈၵေႃႈ ပဵၼ်တုၵ်ႉၶ။ ၸင်ႇဝႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႃႇ၊ မၼ်းယူႇၼႂ်းတုၵ်ႉၶသၸ်ႉၸၼႃႇ။ မႃးလႄႈ ဢမ်ႇပဵၼ်ၸႂ်ၶႄပေႃႈမႄႈ၊ ဢမ်ႇပဵၼ်ၸႂ်လုၵ်ႈ၊ မႃးလႄႈ ဢမ်ႇပဵၼ်ၸႂ်ၶႄလုၵ်ႈတဝ်ႈ၊ ဢမ်ႇပဵၼ်ၸႂ်ပေႃႈမႄႈ၊ ဢၼ်ၼႆႉၵေႃႈ ပဵၼ်တုၵ်ႉၶ။ ၵႃႈၸူဝ်ႈတီႈလႆႈယူႇၸမ်ၵၼ်မႃး ပဵၼ်လုၵ်ႈပဵၼ်လၢၼ်ၵၼ်သေတႃႉၵေႃႈ ပေႃးမၼ်းထုၵ်ႇဢူၵ်းထုၵ်ႇၸႂ်ၵၼ်မႃး မိူၼ်ၸႂ်မႃးၵေႃႈ တုၵ်ႉၶၼင်ႇၵဝ်ႇ။ ပဵၼ်သၢႆလိူတ်ႈၸိူဝ်ႉၶိူဝ်းႁဝ်း လႆႈဢုမ်ႈလႆႈႁွပ်ႇမႃးၵေႃႈ ပေႃးမၼ်းမိူၼ်ၸႂ်ႁဝ်းၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ပေႃးထွမ်ႇၵႂၢမ်းဝႃႈငၢႆႈ သမ်ႉၽၢတ်ႇလိပ်းၽၢတ်ႇတၢႆၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇ။ ၵႃႈၼႆႉ ထိုင်မိူဝ်ႈထဝ်ႈမိူဝ်ႈၵႄႇ မီးလုၵ်ႈ မီးႁေႃမီးႁိူၼ်းမႃး တႄႇၼႃႈႁေႃတေႃႇႁိူၼ်းမႃး မီးလုၵ်ႈမီးလၢင်းမႃးၵေႃႈ ၵႃႈၵႃႈလႆႈလႅၼ်ႈ ၵႃႈၵႃႈလႆႈပႆဢဝ်။ ၵူၺ်းၵႃႈ တႃႇတေဢဝ်ပုၼ်ႈၽွၼ်း မိူၼ်မိူဝ်ႈၵူႈပွၵ်ႈ ပွၵ်ႈႁႂ်ႈမီးဢႃႈ ၶွၼ်ႈၸၢႆးမိူဝ်ႈလဵဝ်ၼႆႉ ႁဵတ်းပႆႁဵတ်းမႃး မေးလႆႈလဵင်ႉၽူဝ်ၵၼ်ၼႃႇ မိူဝ်ႈလဵဝ် ၽူဝ်လဵင်ႉမေး ပွၵ်ႈႁႂ်ႈမီးဢႃႈ။ ဢၼ်ၼႆႉၵေႃႈ ၸၢင်ႈမီးၸၢင်ႈပဵၼ်ၼႃႇ ဝတ်ႉတသူင်သၢၼ်ၼႆႉၵေႃႈ တေလီၵူဝ်လီၵၢပ်ႈ လီဢိမ်ႇလီဝိူဝ်ႇၵေႃႈဢမ်ႇႁူႉ။ ပေႃးဢမ်ႇႁူႉဢမ်ႇႁၼ်ၵေႃႈ သမ်ႉဢိမ်ႇဢႃႈ ၶႂ်ႈလႆႈယူႇတိၵ်းတိၵ်းဢႃႈ ၶႂ်ႈၵိူတ်ႇတိၵ်းတိၵ်းၼၼ်ႉၼႃႇ။ သူးတွင်းဢထိထၢၼ်ႇ ၶႂ်ႈပဵၼ်ၵူၼ်းလီၽီမျၢတ်ႈ လႆႈမၢၵ်ႈမီးလီပဵၼ် ၵိူတ်ႇမႃးၽဝၸၢတ်ႈပၢၼ်ၼႆႉၵေႃႈ ႁႂ်ႈမၢၵ်ႈမီးလီပဵၼ် ႁႂ်ႈႁၢင်ႈလီႁၢင်ႈငၢမ်း။ ပေႃးသူးတွင်းၸိူင်ႉၼၼ်ၵေႃႈ မၼ်းၶႅမ်ႉဢႃႈၼေႃႈ ၶႂ်ႈၵိူတ်ႇၶႂ်ႈတၢႆဢဝ်တိၵ်းတိၵ်းၼႃႇ။ ၵႃႈၼႆႉ ပေႃးထဝ်ႈပေႃးၵႄႇမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႈ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ၼႆႉ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ၵူၼ်းႁဝ်းၵိူတ်ႇမႃးၵေႃႈ တေတၢႆဢႃႈ၊ ဢမ်ႇတၢႆၸဝ်ႉၵေႃႈ တၢႆၸဵဝ်းၼၼ်ႉၼႃႇ၊ ဢမ်ႇတၢႆၼုမ်ႇၵေႃႈ တၢႆထဝ်ႈၼၼ်ႉၼႃႇ။ မၢင်ပွၵ်ႈ လဵၵ်ႉလဵၵ်ႉၵေႃႈ ပေႃးတၢႆၵေႃႈမီးလူး၊ ယူႇၼႂ်းတွင်ႉ ယင်းဢမ်ႇတၼ်းဢွၵ်ႇမႃးၵေႃႈ တၢႆၵေႃႈမီး။ ၵိူတ်ႇမႃးဝၼ်းသွင်ဝၼ်းၼႆႉၵေႃႈ တၢႆၵေႃႈမီး၊ ၵိူတ်ႇမႃးပၢတ်ႇသွင်ပၢတ်ႇၼႆႉၵေႃႈ တၢႆၵေႃႈမီး၊ ၵိူတ်ႇမႃးလႆႈပီသွင်ပီ ၶူပ်ႇသွင်ၶူပ်ႇၼႆႉၵေႃႈ တၢႆၵေႃႈမီး။ ၵိူတ်ႇမႃးလိူၼ်သွင်လိူၼ် တၢႆၵေႃႈမီး။ ပီသွင်ပီ 10 ပီ ၵႃႈႁႃပဵၼ်သၢဝ်ပဵၼ်ဝၢဝ်မႃးၵေႃႈ တၢႆၵေႃႈမီး။ ၼႃႈႁေႃတေႃႇႁိူၼ်း ၵႃႈႁႃမႂ်ႇ ၵႃႈႁႃတီႈၶိုၼ်ႈယႂ်ႇမႃးၵႃႈၼႆႉၵေႃႈ သမ်ႉတၢႆၵေႃႈမီး။ မၼ်းတေၸၢင်ႈဝႃႈလႆႈ လွင်ႈတၢင်းတၢႆဢၼ်ဝႃႈၼၼ်ႉ မၼ်းၸၢင်ႈလၢမ်း မၼ်းၸၢင်ႈႁူႉ မၼ်းၸၢင်ႈၶၢတ်ႈလႆႈလူး။ ၵႃႈၼႆႉ ႁဝ်းမီးၵမ်ပဵၼ်ၸိူဝ်ႉပဵၼ်ၽၼ်းဝႃႈ ၼႆႉ ၸွင်ႇဝႃႈ ၵူၼ်းႁဝ်းၵိူတ်ႇမႃးၼႆႉ ဢမ်ႇမိူၼ်ၵၼ်ၼႃႇ၊ မၢင်ၵေႃႉၵေႃႈမီးတႄႉ မၢင်ၵေႃႉၵေႃႈသမ်ႉၽၢၼ်တႄႉ ဢမ်ႇမိူၼ်ၵၼ်။ မိူဝ်ႈႁဝ်းၵိူတ်ႇမႃး ပေႃႈမႄႈႁဝ်းၼႆႉ မီးငိုၼ်းမီးၶမ်းၼႃႇ၊ ၸူဝ်ႈပေႃႈၸူဝ်ႈမႄႈႁဝ်းၼၼ်ႉ မီးငိုၼ်းမီးၶမ်း၊ ထိုင်ၸူဝ်ႈလုၵ်ႈၸူဝ်ႈလၢၼ်မႃး သမ်ႉၽၢၼ်ၵၼ်သဵင်ႈသဵင်ႈၼႆၵေႃႈ ၸၢင်ႈမီး။ ဢၼ်ၼၼ်ႉ မၼ်းပဵၼ်ၵၢမ်ႇၶွင်ႁဝ်းဢႃႈ၊ ၵၢမ်ႇႁဝ်းမၼ်းလီၼႃႇၼေႃႈ။ မၢင်ပွၵ်ႈ ႁဝ်းၵိူတ်ႇမႃးတီႈပေႃႈမႄႈ တုၵ်ႉၶလမ်ႇပၢၵ်ႇ၊ ထိုင်မိူဝ်ႈဢၼ်ႁဝ်းယႂ်ႇမႃး ၵႃႈသုင်မႃးၼႆၵေႃႈ သမ်ႉမၢၵ်ႈမီးလီပဵၼ်မႃးၼႆၵေႃႈမီး။ ဢၼ်ၼႆႉၵေႃႈ မၼ်းၵေႃႈပဵၼ်ၵၢမ်ႇႁဝ်းၼင်ႇၵဝ်ႇ။ ၸင်ႇဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ႁဝ်းႁဵတ်းဢၵုသူဝ်ႇၼိုင်ႈ ႁဝ်းပႆၶႃႈဢသၢၵ်ႈသၢႆၸႂ်ပိူၼ်ႈ ၶႃႈဝူဝ်းၶႃႈၵႂၢႆးပိူၼ်ႈ ပေႃးပိူၼ်ႈႁၼ် ပိူၼ်ႈႁႂ်ႈႁဝ်းသၢႆဢႃႈ။ ပေႃးႁဝ်းပႆၶႃႈပိူၼ်ႈၵေႃႈ ပိူၼ်ႈတေၶႃႈႁဝ်းဢႃႈ။ ႁဝ်းဢမ်ႇၸိူၵ်ႈၵေႃႈ ပိူၼ်ႈၵေႃႈတေဢမ်ႇၸိူၵ်ႈ။ ၵမ်းၼႆႉ ႁဝ်းပႆလၵ်ႉပႆလိူတ်ႇပိူၼ်ႈၵေႃႈမိူၼ်ၵၼ်။ ပေႃးၺႃးမိူဝ်ႈပိူၼ်ႈထွပ်ႇပိူၼ်ႈၺႃး ပေႃးပဵၼ်လဵၵ်ႉလဵၵ်ႉၵေႃႈ ပိူၼ်ႈတေဝေႃႉ တေပေႃႉ တေဝုပ်ႉ တေတီၼၼ်ႉၼႃႇ။ ပေႃးၺႃးမိူဝ်ႈပိူၼ်ႈႁၼ်ၼႆႉ ပိူၼ်ႈႁွင်ႉၶွၼ်းလၵ်ႉၼၼ်ႉၼႃႇ၊ ပေႃးၺႃးမိူဝ်ႈပိူၼ်ႈႁၼ်ၼႆႉ ပိူၼ်ႈႁွင်ႉၸူၼ်ၼၼ်ႉၼႃႇ။ မၼ်းပဵၼ်တူဝ်လဵဝ်ၵၼ်ၼႃႇ ဢၼ်လၵ်ႉလႄႈဢၼ်ၸူၼ်ၼၼ်ႉ။ ပေႃးၸူၼ်ဢဝ်ၶူဝ်းၶွင်ဢၼ်ငိုၼ်းၶမ်းပိူၼ်ႈၼမ်ပွၼ်းၼႆႉၵေႃႈ ပေႃးပိူၼ်ႈႁူႉမႃးၵေႃႈ ပိူၼ်ႈမႃးယၢပ်ႇႁဝ်းတူၵ်းထွင်ႇ ၼႆႉ ပေႃးႁဵတ်းႁၢႆႉၵေႃႈ တိုၼ်းလႆႈႁၢႆႉၵမ်းလဵဝ် ပႆၸၢမ်းတူၺ်း ပေႃးၽႂ်ၶႂ်ႈႁူႉၵေႃႈ ယူႇယူႇ ႁႂ်ႈၶဝ်ႈပႆၼႂ်းၵၢတ်ႇ ဢဝ်မိတ်ႈပႆတႅင်းပိူၼ်ႈတူၺ်း ႁူႉၵမ်းလဵဝ်ဢႃႈ ႁဝ်းႁဵတ်းသင်ဝႆႉ ႁဝ်းတေလႆႈႁပ်ႉၵမ်းလဵဝ်ဢႃႈ။ ယူႇယူႇ မၼ်းၸင်ႇႁဵတ်းၸိူင်ႉ ၶဝ်ႈပႆတီႈဢၼ်ပိူၼ်ႈလႅၵ်ႇငိုၼ်း ၶဝ်ႈပႆၼႂ်းပၢၼ်ၼႆႉလႄႈ ပႆၸူၼ်ပိူၼ်ႈတူၺ်း ႁဝ်းတေပဵၼ်ၸိူင်ႉၼႆ ႁၼ်ၵမ်းလဵဝ်ဢႃႈ။ ယူႇယူႇ ပႆယႃႉၵဝ်းၽူဝ်ၵဝ်းမေးပိူၼ်ႈတူၺ်း ပေႃးပိူၼ်ႈႁူႉမႃး ပိူၼ်ႈမႆၵမ်းလဵဝ်ဢႃႈ။ ယူႇယူႇ ပႆဢုပ်ႇၵမ်ပႅတ်ႉၵမ်လႅၼ်ပိူၼ်ႈ ႁႂ်ႈပိူၼ်ႈပေႃးလႆႈသူႇ ပေႃးလႆႈလူႉလႆႈသုမ်း ပဵၼ်သႅၼ်ပဵၼ်လၢၼ်ႉ မိူၼ်မိူဝ်ႈလဵဝ် ၵၢပ်ႈမိူဝ်ႈလဵဝ်ၼၼ်ႉၼႃႇ။ ပႅတ်ႉလႅၼ်ၵၼ် ပေႃးသုမ်းပဵၼ်ပၢၵ်ႇပၢၵ်ႇလၢၼ်ႉ သိပ်းသိပ်းလၢၼ်ႉ ႁဵင်ႁဵင်လၢၼ်ႉ မၢင်ၵေႃႉ ပေႃးၶႃႈတူဝ်တၢႆၵေႃႈမီးၼႃႇ။ ပေႃးပိူၼ်ႈႁူႉမႃးၵေႃႈ ပိူၼ်ႈယၢပ်ႇႁဝ်းတူၵ်းထွင်ႇဢႃႈ။ မိူၼ်ၶွၼ်မိူင်းၶႄႇ မႃးပႅတ်ႉမႃးလႅၼ် ၼႂ်းမိူင်းႁဝ်း တင်ႈတႄႇပၢင်သၢင်း တင်ႈတႄႇမိူင်းလႃး တင်ႈတႄႇၶီႈလဵၵ်း မႄႈသွတ်ႇ ၸိူဝ်းၼႆႉ ပိူၼ်ႈၵေႃႈယၢပ်ႇသွင်ႇပႆမိူင်းၶႄႇ ၶဝ်သမ်ႉပဵၼ်ၶွၼ်ၶႄႇ ပႆပႅတ်ႉၶွၼ်ၶႄႇၶဝ်ၶိုၼ်း။ ပေႃးပႅတ်ႉၶွၼ်ၶႄႇၵေႃႈ ရတ်ႉထပၢၼ်းၶႄႇၼၼ်ႉ ဢသူးယႃးၶႄႇၼၼ်ႉၵေႃႈ ႁႂ်ႈဢဝ်ပွၵ်ႈပႆဢႃႈ။ ပေႃးပိူၼ်ႈၸႅတ်ႈတူၺ်းလႄႈ မၢင်ၵေႃႉၶဝ်ပႅတ်ႉလႅၼ်ပိူၼ်ႈ ပေႃးလူႉပေႃးသုမ်း မၢင်ၵေႃႉပေႃးလႆႈၶႃႈတူဝ်တၢႆ ပိူၼ်ႈၵေႃႈႁႅမ်ၶဝ်တၢႆဝႃႈၼၼ် မိူင်းၶႄႇၼၼ်ႉ။ မိူင်းထႆးၵေႃႈမိူၼ်ၵၼ်ၼႃႇ ပေႃးပိူၼ်ႈသိုပ်ႇတူၺ်းဝႃႈ ထႆးၵေႃႈသမ်ႉပႅတ်ႉၶွၼ်ထႆးၶိုၼ်းၼႃႇ။ ထႆးမႃးႁဵတ်းဢွၼ်ႊလၢႆႊၼၼ်ႉ ၼႆႉၵေႃႈ သမ်ႉသွၼ်ပၼ်ၶွၼ်ႁဝ်းၼၼ်ႉ မေႃၵႂၢမ်းထႆးလႄႈ သမ်ႉပႅတ်ႉၶွၼ်ထႆးၶဝ်ၶိုၼ်း။ ႁႂ်ႈပိူၼ်ႈသွင်ငိုၼ်းမႃးၵေႃႈ ပႅတ်ႉပိူၼ်ႈၼၼ်ႉၼႃႇ ဢွၼ်ႊလၢႆႊဢၼ်ဝႃႈၼၼ်ႉ ၶူးပိူၼ်ႈ ပႅတ်ႉပိူၼ်ႈၼၼ်ႉၼႃႇ ပိူၼ်ႈၵေႃႈယူႇမႃး သူင်ႇမိူဝ်းမႃးၵေႃႈ ယင်းမီးလူး။ တွၼ်ႈၼင်ႇ ၶွၼ်ယႂ်ႇၶွၼ်လူင် ၶုၼ်ႁေႃၶမ်းၼႃႇ ပီႈၼၢင်းၶုၼ်ႁေႃၶမ်း ဢဝ်ၺႃးပႅတ်ႉပဵၼ်လၢႆလၢၼ်ႉၼၼ်ႉၼႃႇ လႅတ်းၵေႃႈဢမ်ႇလိူဝ်သေၶဝ်ဢႃႈ ယင်းၺႃးပိူၼ်ႈပႅတ်ႉလူး။ ပေႃးပိူၼ်ႈႁူႉၸၵ်းၵေႃႉမၼ်းမႃးၼႆၵေႃႈ ပိူၼ်ႈၵေႃႈတေယၢပ်ႇတူၵ်းထွင်ႇ ထုၵ်ႇတီႈၶႃႈၵေႃႈတေၶႃႈ ထုၵ်ႇတီႈယၢပ်ႇတူၵ်းထွင်ႇၵေႃႈတေတူၵ်းထွင်ႇ။ ဢၼ်ၼႆႉ ၵမ်းၼႆႉႁႃမႃးၼႆႉ ပေႃးႁဝ်း ၵႃႇယႃႈၵႃႇဢမ်ႇလီဢမ်ႇငၢမ်း ဢၼ်ၽိတ်းဢုပတေႇၵူတ်းမၢႆၼၼ်ႉၼႆၵေႃႈ ႁဝ်းၵေႃႈတေတူၵ်းထွင်ႇဢႃႈ။ ပေႃးႁဝ်းၵိၼ်ယႃႈၵိၼ်ၽိၼ်ႇၵိၼ်လဝ်ႈ ပေႃးပိူၼ်ႈမႃးႁၼ်ၼႆၵေႃႈ ပိူၼ်ႈတေယၢပ်ႇႁဝ်းတူၵ်းထွင်ႇဢႃႈ။ ပေႃးၸိူင်ႉၼၼ် ပေႃးႁဝ်းႁဵတ်းၵၢၼ်လီၼႆႉ ၵၢၼ်ဢၵုသူဝ်ႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈၶၢမ်ႇၵမ်းလဵဝ် ဢမ်ႇလူဝ်ႇပႂ်ႉၸၢတ်ႈၼႃႈ။ မၢင်ၵေႃႉမၼ်းႁဵတ်းလၵ်ႉလၵ်ႉလေႃးလေႃး ပႆႁဵတ်းဢီးထဝ်ႈဢွတ်းတႄႉတႄႉၵေႃႈ ဢမ်ႇၸၢင်ႈဝႃႈ ပေႃးႁဵတ်းဢွၵ်ႇၼႃႈဢွၵ်ႇတႃတႄႉၼႆၵေႃႈ မၼ်းတိုၼ်းၺႃးၵမ်းလဵဝ် ၸၢတ်ႈၼႆႉ ဢမ်ႇလူဝ်ႇၵႂႃႇၽတ်ႉထႃႇပႂ်ႉၸၢတ်ႈၼႃႈ။ ၵမ်းၼႆႉ ၵၢၼ်ႁဵတ်းတၢင်းလီၼႆႉ ပေႃးႁဵတ်းလီလႆႈလီ ၸၢင်ႈပဵၼ်ႁိုဝ်ၼႆၼႃႇ။ ဢမ်ႇၶႂ်ႈဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆ ဢီးလူပိူၼ်ႈ သွတ်ႇဢဝ်ဢႃႇယုဢသၢၵ်ႈပိူၼ်ႈ ၸိူင်ႉၼႆ ဝၼ်းၼိုင်ႈၸဝ်ႈၸဝ်ႈၵေႃႈ မၼ်းတေလႆႈၽွၼ်းမၼ်းၼင်ႇၵဝ်ႇ။ ပေႃးမၼ်းလႆႈၸွႆႈဝႆႉ ၶွၼ်ၼၼ်ႉ ဢၼ်တီႈမၼ်းလႆႈၸွႆႈဝႆႉၼၼ်ႉ တေႃႈၼင်ႇသတ်းၼႆႉ ယင်းႁူႉၵုင်ႇၵျေးၸူးၼၼ်ႉၼႃႇ။ ၶွၼ်ၼႆႉ ပေႃးႁဝ်းပႆသွတ်ႇၺႃး ဢၼ်ၶွၼ်ႁူႉၵုင်ႇၵျေးၸူးၵေႃႈ ဝၼ်းၼႃႈထႃႈပၢႆမႃး ပေႃးမၼ်းမၢၵ်ႈမီးလီပဵၼ် ပေႃးမၼ်းၶိုၼ်ႈယႂ်ႇမႂ်ႇသုင်မႃးၼႆၵေႃႈ မၼ်းၵေႃႈတေဢမ်ႇလိုမ်း မၼ်းၵေႃႈတေၸွႆႈႁဝ်းယူႇ ဝၼ်းၼိုင်ႈၸဝ်ႈၸဝ်ႈ။ ဢမ်ႇၸွႆႈသေတႃႉၼႆၵေႃႈ ဢၼ်ႁဝ်းလႆႈႁဵတ်းတၢင်းလီဝႆႉၼၼ်ႉၼႃႇ မၼ်းတိုၼ်းတေသူင်ႇၽွၼ်းလီ။ ၶွၼ်ႁၼ်ၵေႃႈ ၽီႁၼ်ၼႃႇ။ ၵေႃႈၼႆႉ သွင်မႃးၼႆႉၼႃႇ ႁၼ်ၶူဝ်းၶွင်ငိုၼ်းၶမ်းပိူၼ်ႈတူၵ်း ပိူၼ်ႈလိုမ်းၼႆၵေႃႈ ႁဝ်းၵေႃႈ ဢမ်ႇမီးၸႂ်ၶႂ်ႈလႆႈ ႁူႉၸၵ်း ႁွင်ႉဢဝ်ၸဝ်ႈဢဝ်ၶွင်မၼ်း ဢဝ်သူင်ႇပၼ်ပိူၼ်ႈၶိုၼ်း။ ပေႃးပိူၼ်ႈလႆႈယိၼ်းသတၢင်ႇယဝ်ႉၼႆ ပိူၼ်ႈလႆႈယိၼ်းၶၢဝ်ႇဝႃႈ ပိူၼ်ႈၵေႃႈသမ်ႉ ႁူမ်ၸူမ်းမႃးလႄႈ ပိူၼ်ႈၵေႃႈပၼ် ပိူၼ်ႈၵေႃႈတၢင်ၵုင်ႇၵျေးၸူး ႁဝ်းၵေႃႈလႆႈႁၼ်ၵမ်းလဵဝ်ၵေႃႈ မီးတင်းၼမ်။ ၵေႃႈၼႆႉ သၢမ်မႃးၼႆႉ ၵၢၼ်တီႈမေႃယႃႉမေႃၵဝ်း မေႃယႃႉမေႃၵဝ်း ၽူဝ်မေးပိူၼ်ႈၼၼ်ႉၼႆၵေႃႈ မၼ်းတိုၼ်းပဵၼ်ဢၵျၢင်ႉၶွင်ႁဝ်းယူႇယဝ်ႉၼႆၵေႃႈ ဢၼ်ၼၼ်ႉၵေႃႈ ၽွၼ်းတီႈဢၼ်မၼ်းတေသူင်ႇတၢမ်းမႃးၼႆၵေႃႈ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈ မၼ်းတိုၼ်းတေလႆႈႁပ်ႉ။ ႁဝ်းၵိူတ်ႇမႃး မီးလုၵ်ႈမီးလၢင်း မီးၽူဝ်မီးမေးၵေႃႈ ပဵၼ်ဢၼ်မၼ်ႈၵိုမ်း ပေႃးလႆႈသွၼ်ယၢပ်ႇဝႃႈယၢပ်ႇ။ မီးၽူဝ်မီးမေးၵေႃႈ ဢမ်ႇလႆႈတုၵ်ႉၶ ယွၼ်ႉၽူဝ်ယွၼ်ႉမေးၼၼ်ႉၼႃႇ။ ဢၼ်ၼၼ်ႉ ၶဝ်ဢမ်ႇၽိတ်းသိၼ် ၵႃႇမေႇသုမိတ်ႉသႃႇၸႃႇရၼႃႇ။ မုသႃႇဝႃႇတႃႇၼႆႉ ႁဝ်းမေႃပႅတ်ႉမေႃလႅၼ်ပိူၼ်ႈ ဝႃႈတၢမ်မီးတၢမ်ၵိူတ်ႇ။ ဢၼ်ၼႆႉ မုသႃႇဝႃႇတႃႇၼႆႉ မၼ်းမီးသၢမ်ၶေႃႈလူး သီႇၶေႃႈလူး။ ၼိုင်ႈ ဢမ်ႇပႅတ်ႉလႅၼ်၊ သွင် ဢမ်ႇၶႃႉၶၢႆ၊ သၢမ် ဢမ်ႇဝႃႈၵႂၢမ်းႁၢႆႉ၊ သီႇ ဢမ်ႇဝႃႈၵႂၢမ်းလဵၼ်ႈၵႂၢမ်းလေႃႈ။ ပေႃးမီးၸိူင်ႉၼႆၼႆႉၼႃႇ ယူႇတီႈလႂ်ၵေႃႈ မၼ်းၵေႃႈၵတ်းယဵၼ်ၼႃႇ၊ ၵွပ်ႈပိူဝ်ႈႁဝ်းဢမ်ႇယၢမ်ႈပႅတ်ႉပိူၼ်ႈၵေႃႈ ပိူၼ်ႈၵေႃႈတေဢမ်ႇမႃးပႅတ်ႉႁဝ်းဢႃႈ၊ ႁဝ်းၵေႃႈယူႇၵတ်းၵတ်းယဵၼ်ယဵၼ် ၽႂ်ဢမ်ႇလႃႇတေမႃးပႅတ်ႉႁဝ်းဢႃႈ။ ဢၼ်ၼႆႉ ႁႃမႃးၼႆႉ ႁဝ်းဢမ်ႇၵိၼ်လဝ်ႈ ႁဝ်းဢမ်ႇမဝ်ယႃ ႁဝ်းၵေႃႈလႆႈၵတ်းယဵၼ်ၼႃႇ။ ၵူၼ်းဢၼ်ၵိၼ်လဝ်ႈမဝ်ယႃၼႆႉ ဢမ်ႇႁူႉပီႈႁူႉၼွင်ႉ ဢမ်ႇႁူႉပေႃႈႁူႉမႄႈ ၵၢင်ၵၢင်မဝ်မဝ် ဝႃႈပိူၼ်ႈႁဵတ်းတႂ်ႈပၼ် ႁဵတ်းၼိူဝ်ပၼ်ဝႃႈ ႁဵတ်းပႆႁဵတ်းမႃး ၽိတ်းႁေႃၽိတ်းႁိူၼ်း ၽိတ်းပေႃႈၽိတ်းမႄႈၼႃႇ။ ဢၼ်ၼႆႉၵေႃႈ မၼ်းလီ ပေႃးပိူၼ်ႈႁူႉမႃးၼႆႉၵေႃႈ သမ်ႉပႆယၢပ်ႇတူၵ်းထွင်ႇ။ ၵေႃႈၼႆ ပေႃးႁဝ်းဢမ်ႇၵိၼ်ၼႆႉၵေႃႈ မၼ်းၵေႃႈၵတ်းယဵၼ်ၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ ပေႃးထိုင်မိူဝ်ႈႁဝ်းတၢႆပႆဝႃႈ ၽီမရၼ ၶုၼ်တၢႆၼၼ်ႉ တေထၢမ်ႁဝ်းဢႃႈ။ မၼ်းၵေႃႈဢမ်ႇၸႂ်ႈလႃႈလီႈ တေဢဝ်ပႆတွၵ်ႇၼႃႈလၢႆးၵမ်းလဵဝ် ဢမ်ႇၸႂ်ႈ။ မၼ်းထၢမ်ႁဝ်းၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ မၢင်ၵေႃႉၼႆႉ မၼ်းယၢမ်ႈႁဵတ်းဢႃႈ ၵုသလၼမုၼ်ၼၼ်ႉ မၼ်းႁဵတ်းတႄႉ ဢၵုသလၵမ်ႇ။ ၵွပ်ႈပိူဝ်ႈ ဢၵုသလၵမ်ႇတူဝ်ၼၼ်ႉၼႃႇ မၼ်းဢွၼ်လွင်ႈပႆတၢင်းတႂ်ႈ ပႆတူၵ်းဢပႃႇယၽုမ်ႇတင်းသီႇ။ ၽီမရၼ ၶုၼ်တၢႆၼၼ်ႉ ၸင်ႇတေထၢမ်ဝႃႈ ၸဵၼ်ႇၸႃႇတူၺ်းလီလီ ၶတ်းၸႂ်တူၺ်းလီလီ မိူဝ်ႈဢၼ်ယူႇၼႂ်းမိူင်းၶူင်းၵၢင် မိူဝ်ႈယူႇၼႂ်းမိူင်းၵူၼ်းၼၼ်ႉ လႆႈႁဵတ်းသင်ဝႆႉၽွင်ႈ။ ၵၢၼ်တၢင်းလီၼႆႉ မၼ်းၶုၵ်းၸႂ်လႆႈႁဵတ်းဢႃႈ။ မိူဝ်ႈဢၼ်ပႆပျႃးၼႄၼၼ်ႉ မိူဝ်ႈပႆသလႅင်ၼႄပျႃးၼႄၼၼ်ႉ မိူဝ်ႈဢၼ်ႁၼ်ၶွၼ်ႈၵိူတ်ႇၼၼ်ႉ ၸွင်ႇယၢမ်ႈႁၼ်ၶွၼ်ႈၵိူတ်ႇၼၼ်ႉ ပဵၼ်လုၵ်ႈဢွၼ်ႇၼၼ်ႉ ယူႇၼႂ်းတွင်ႉၼၼ်ႉ ယၢမ်ႈႁၼ်ယူႇ။ ၵဝ်ၵေႃႈၵိူတ်ႇမႃးပဵၼ်ၸိူင်ႉၼႆ ၵဝ်တေလႆႈတုၵ်ႉၶပဵၼ်ၸိူင်ႉၼႆ ၸင်ႇၶုၵ်းၸႂ်လႆႈယူႇဢႃႈ။ မၼ်းတၼ်းၶုၵ်းၸႂ်လႆႈဝႃႈ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းတၼ်းၶုၵ်းၸႂ်လႆႈဝႃႈ။ တၢင်းထဝ်ႈလူး ၶွၼ်ႈထဝ်ႈၼႆႉ ၸင်ႇယၢမ်ႈႁၼ် ယၢမ်ႈႁၼ်ယူႇ။ မၼ်းထဝ်ႈၼႆႉ မၼ်းငၢႆႈဢႃႈ မၼ်းယၢပ်ႇဢႃႈ မၼ်းတုၵ်ႉၶဢႃႈ သုၶ တုၵ်ႉၶ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ဢမ်ႇၶုၵ်းၸႂ်လႆႈႁဵတ်းဢႃႈ ၵၢၼ်တၢင်းလီၼၼ်ႉ မိူဝ်ႈႁၼ်ၶွၼ်ႈထဝ်ႈၸိူင်ႉၼၼ် ၵဝ်ၵေႃႈတေလႆႈထဝ်ႈမိူၼ်ၸိူင်ႉၼႆဢႃႈ ဢမ်ႇၶုၵ်းၸႂ်လႆႈ။ ၶွၼ်ႈၶႆႈၶွၼ်ႈယူႇလီၼၼ်ႉလူး ၸင်ႇယၢမ်ႈႁၼ်ၼႆႉ ယၢမ်ႈႁၼ်ယူႇ။ ၶွၼ်ႈၶႆႈ တၢႆတၢႆၼွၼ်းငၢႆၵိၼ်ၼႃႇ မၢင်ၵေႃႉၵေႃႈပဵၼ်ယေႃးၵႃႇ လၢႆၸိူဝ်ႉလၢႆသၢမ်လၢႆသႅၼ်ပိူင် မၢင်ၵေႃႉတႅင်ႈၶေႃး မၢင်ၵေႃႉတႅင်ႈတွင်ႉ မၢင်ၵေႃႉတႅင်ႈဢႅဝ်တႅင်ႈသင် မၢင်ၵေႃႉၶႃၸဵပ်းၶႃႁၢၼ် ႁူဝ်ၸဵပ်းႁူဝ်မဝ်း တပ်းဢမ်ႇလီ ပွတ်ႇဢမ်ႇလီ သႂ်ႇဢမ်ႇလီ ၸိူင်ႉၼႆ ယၢမ်ႈႁၼ်ယူႇ။ ဢမ်ႇၶုၵ်းၸႂ်လႆႈဢႃႈ ၵၢၼ်တၢင်းလီၼၼ်ႉ ဢမ်ႇၶုၵ်းၸႂ်လႆႈဝႃႈ။ ၶွၼ်ႈတၢႆလူး ၸင်ႇယၢမ်ႈႁၼ်ဝႃႈ။ ယၢမ်ႈႁၼ်ယူႇ။ တၢႆၼႆႉ မၼ်းတၢႆငၢႆႈငၢႆႈဢႃႈ မၼ်းငၢႆႈငၢႆႈ။ ၵႃႈၸူဝ်ႈတီႈတၢႆၵေႃႈ လႆႈၶၢမ်ႇတုၵ်ႉၶဝေႇတၼႃႇ လႆႈႁွင်ႉလႆႈႁႆႈ။ ပေႃးဢမ်ႇမီးမိူဝ်ႈသၵ်ႉသႃႇသင်သေလႃႈ ၼမ်ႉႁူၼမ်ႉတႃ ၶီႈသပႃႉ ၶီႈပေႃးဢွၵ်ႇသဵင်ႈသဵင်ႈ ပေႃးမိူဝ်ႈမၼ်းတေတၢႆၼၼ်ႉ ပေႃးလႆႈႁွင်ႉလႆႈႁႆႈ ၶီႈယွၼ်ႉမၼ်းၼႃႇ။ မိူဝ်ႈၼၼ်ႉ ဢမ်ႇၶုၵ်းၸႂ်လႆႈဢႃႈ ၵဝ်ၵေႃႈတေလႆႈတၢႆဝၼ်းမိူၼ်ၸိူင်ႉၼႆဢႃႈ ဢမ်ႇၶုၵ်းၸႂ်လႆႈဢႃႈ ၵၢၼ်တၢင်းလီၼႆႉ။ ၵမ်းၼႆႉ ၸွင်ႇႁၼ် ပေႃးပိူၼ်ႈႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉ ထိုင်ယၢမ်ႈႁၼ်ၼႆႉ ယၢမ်ႈႁၼ်ယူႇ။ ပေႃးႁဵတ်းလီၵေႃႈ လႆႈလီၼၼ်ႉၼႃႇ၊ ပေႃးႁဵတ်းႁၢႆႉၵေႃႈ လႆႈႁၢႆႉၼၼ်ႉၼႃႇ။ ၵူၼ်းႁဵတ်းလီၼႆႉ ၸွင်ႇပိူၼ်ႈယွင်ႈယေႃး ယွင်ႈယေႃးယူႇ။ ၵူၼ်းႁဵတ်းႁၢႆႉၼၼ်ႉၼေႃႈ ပိူၼ်ႈၸွင်ႇပၼ်တၢမ်ႇ ပၼ်တၢမ်ႇယူႇ။ ၵဝ်ၵေႃႈတေလႆႈပဵၼ်ၸိူင်ႉၼႆၼႆႉ ဢမ်ႇၶုၵ်းၸႂ်လႆႈဢႃႈၼႆႉ ဢမ်ႇၶုၵ်းၸႂ်လႆႈ။ ပေႃးပဵၼ်ၸိူင်ႉၼၼ် ၸၢင်ႈႁဵတ်းၸိူင်ႉႁိုဝ်ၼေႃႈ။ ၽီမရၼ ၶုၼ်တၢႆဝႃႈပၼ်မၼ်း ၵွပ်ႈပိူဝ်ႈပၼ်ဢူဝ်းၵၢတ်ႇမၼ်းယဝ်ႉၼႃႇ ႁႂ်ႈမၼ်းၶုၵ်းၸႂ်လႆႈတၢင်းလီဢၼ်ဝႃႈၼႃႇ။ ပေႃးဝႃႈပဵၼ်တင်ႈတႄႇ ၸႃႇတိ ၸရႃႇ ပျႃႇထိ မရၼ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႃႇ ပေႃးဢမ်ႇႁဵတ်းသေပွၵ်ႈဝႃႈၼႆ တင်ႈတႄႇၵိူတ်ႇထိုင်ထဝ်ႈ တင်ႈတႄႇထဝ်ႈထိုင်ပဵၼ် တင်ႈတႄႇပဵၼ်ထိုင်တၢႆၼႃႇ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ဢမ်ႇယုမ်ႇၼၼ်ႉ။ ဢၼ်ၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပီႈမိုင်းၵေႃႈ ဢမ်ႇႁဵတ်းပၼ်၊ ၼွင်ႉမိုင်းၵေႃႈ ဢမ်ႇႁဵတ်းပၼ်၊ ပေႃႈမႄႈ ဢမ်ႇႁဵတ်းပၼ်မိုင်း၊ လုၵ်ႈလၢၼ်ၵေႃႈ ဢမ်ႇႁဵတ်းပၼ်မိုင်း၊ ပူႇၵႄႇပူႇၵၢင်ႉ ဢုၵ်ႉၵထ ၶုၼ်ဝၢၼ်ႈၶုၼ်မိူင်းၼႆႉ ဢမ်ႇႁဵတ်းပၼ်မိုင်း၊ ယႃႇပေတၢင်ႇဢၽိတ်းပိူၼ်ႈ၊ ယႃႇပေတၢင်ႇတၢင်းၽိတ်းပိူၼ်ႈ။ ဢၼ်ၼႆႉ မၼ်းပဵၼ်မိုင်း ႁဵတ်းပၼ်မိုင်းဢၼ်ၵူၺ်းၵႄႈ မိုင်းၵႃႈၵႃႈတေလႆႈၶႃႈမိုင်း ဢဝ်ပႆတွၵ်ႇၼႃႈလၢႆးမၼ်း။ ၽီမရၼၵေႃႈ မၼ်းၸႂ်ႈဝႃႈ ၸႂ်ႁၢႆႉၼင်ႇၵဝ်ႇ ၸႂ်လီယူႇ။ ၽီတေႇဝတုတ်ႉၼၼ်ႉ ၽီမေႃၼႃႇရၢႆးၼၼ်ႉ မၼ်းၵေႃႈပၼ်ဢူဝ်းၵၢတ်ႇၶွၼ်ႈယူႇၼင်ႇၵဝ်ႇ။ ႁဵတ်းလီ ဢမ်ႇႁဵတ်းလီဢႃႈၵေႃႈၼႆႉ ယၢမ်ႈႁဵတ်းသင်ဝႆႉ ယၢမ်ႈႁဵတ်းလီဢႃႈ ယၢမ်ႈႁဵတ်းမိူၵ်ႈဢႃႈၼႆၵေႃႈ ပေႃးႁဝ်းဢမ်ႇၶုၵ်းၸႂ်လႆႈၼႆ သမ်ႉႁႂ်ႈႁဝ်းၶုၵ်းၸႂ်လႆႈတူၺ်းလီလီလူး ဢမ်ႇယၢမ်ႈႁဵတ်းသေပွၵ်ႈဢႃႈ ၵၢၼ်တၢင်းလီၼႆႉ။ ပေႃးဝႃႈမၼ်းၶုၵ်းၸႂ်လႆႈတၢင်းလီမႃးယဝ်ႉၼႆၵေႃႈ ဢၵုသူၼ်မၼ်းၼမ်ၵေႃႈ တေၵႄႇပႆၼၼ်ႉၼႃႇ။ မၼ်းသၢင်ႈထုၵ်ႇၵေႃႈ မၼ်းလႆႈဢွၵ်ႇတီႈမိူင်းၼႃႇရၢႆး မႃးၵိူတ်ႇပဵၼ်ၶွၼ်ႈၶိုၼ်ႈ ပႆယူႇမိူင်းသဝၼ်ၼႆၵေႃႈ ပဵၼ်ပႆလႆႈ။ ပေႃးၸိူင်ႉၼၼ် ဢၼ်တီႈထၢမ်မႃး တင်းပိုၵ်းတင်းမူတ်းတင်းသဵင်ႈၼႆႉ ဢမ်ႇယၢမ်ႈႁဵတ်းသေပွၵ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ဝႃႈ။ ဢၼ်ၼႆႉ ဢမ်ႇမီးၽႂ်ႁဵတ်းႁႂ်ႈႁဝ်းဝႃႈ၊ ႁဝ်းႁဵတ်းပၼ်ႁဝ်းၶိုၼ်းၵူၺ်းဝႃႈ၊ ၵႃႈၵႃႈတေလႆႈၶၢမ်ႈဢႃႈ ဢၼ်ႁဝ်းႁဵတ်းၼၼ်ႉ ဢမ်ႇမီးၽႂ်ၸွႆႈလႆႈၼေႃႈၼႆ၊ ၵႃႈၵႃႈတေလႆႈၶၢမ်ႈဢႃႈ ဢၼ်မၼ်းႁဵတ်းဝႆႉၼႆႉ။ မၼ်းတေပႆႁႃတၢင်းပႅတ်ႈ တေပႆႁႃတၢင်းၽိတ်းပိူၼ်ႈၼႆႉ ဢမ်ႇႁႃလႆႈၵေႃႈ ပိူဝ်ႈမၼ်းႁဵတ်းတူဝ်မၼ်းၶိုၼ်းၵူၺ်းၼႆ ဢထိပ်ႉပႄႇဝႃႈၸိူင်ႉၼၼ်။ ဢၼ်ၼႆႉၵေႃႈ မၼ်းၵႃႈၵႃႈလႆႈပႆၶၢမ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ၸၢင်ႈမီး ၵေႃႈပိူဝ်ႈဝႃႈ ၼႂ်းပုတ်ႉထဝႃႇၸႃႇ ပုတ်ႉထဝၸၼၼၼ်ႉ မၼ်းလႆႈလၢတ်ႈဝႆႉၸိူင်ႉၼၼ်၊ ၽြႃးပုတ်ႉထၸဝ်ႈႁဝ်း လႆႈတေႇသၼႃႇဝႆႉၸိူင်ႉၼၼ်။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးၼင်ႈပတိပတ်ႉ ဝိပသ်သၼႃႇၽႃႇဝၼႃႇၼႆႉၵေႃႈ မိူၼ်ၵၼ်။ ပေႃးႁဝ်းမေႃဢဝ်ၼႆႉၵေႃႈ မၼ်းပဵၼ်တြႃး ဝူၼ်ႉၶႆႈၸႂ်လွင်ႈတၢင်းၵိူတ်ႇ ၶႆႈၸႂ်ႁဝ်းတေၵိူတ်ႇယဝ်ႉၵေႃႈ တိုၼ်းတေထဝ်ႈမၢၼ်ႇမၢၼ်ႇ ထႃႈထဝ်ႈယဝ်ႉၼႆႉၵေႃႈ တိုၼ်းတေပဵၼ်မၢၼ်ႇမၢၼ်ႇ ယေႃးၵႃႇတၢင်းၸဵပ်းၼၼ်ႉ။ ပေႃးၸဵပ်းယဝ်ႉၼႆႉ ယေႃးၵႃႇတၢင်းတၢႆၼႆႉၵေႃႈ တိုၼ်းတေတၢႆမၢၼ်ႇမၢၼ်ႇ။ ႁဝ်းႁဵတ်းလီဝႆႉၵႃႈႁိုဝ်ၵေႃႈ ႁဝ်းၵေႃႈတေလႆႈၸၢမ်း လႆႈသဝူၺ်။ ႁဝ်းႁဵတ်းမိူၵ်ႈဝႆႉၵႃႈႁိုဝ်ၼႆႉၵေႃႈ ႁဝ်းၵေႃႈတေလႆႈၶၢမ်ႈ ႁႂ်ႈလႆႈယူႇမၼ်းၼႆႉ။ ပေႃးပဵၼ်ၸိူင်ႉၼၼ် ပေႃးႁဝ်းဝူၼ်ႉၶုၵ်းၸႂ်လႆႈ တီႈဢၼ်ႁဝ်းဝႃႈမႃးတင်းသဵင်ႈၼႃႇ ၼႂ်းဝိပသ်သၼႃႇၼၼ်ႉ ပိူၼ်ႈႁွင်ႉၽယၺၢၼ်ႇ။ ၽယၺၢၼ်ႇၼႆႉ ႁၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ လီၵူဝ်ၼႃႇ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ။ ပေႃးမီးၽယၺၢၼ်ႇၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ဝိပသ်သၼႃႇၺၢၼ်ႇၼၼ်ႉၼႃႇ မၼ်းၵေႃႈၵိူတ်ႇမႃး။ ဢေႃႈ ၶၼ်ႇထႃႇတင်းႁႃႈႁဝ်းၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးသင်ထႅင်ႈဢႃႈ။ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ ၸဵပ်းၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ။ ၸိူင်ႉႁိုဝ်လႄႈ သမ်ႉတေပူၼ်ႉလႆႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တေလႆႈႁဵတ်းၸိူင်ႉႁိုဝ်။ တေလႆႈသၢဝ်ႁႃႁဵတ်ႇ တုၵ်ႉၶၼၼ်ႉ ဢၼ်မၼ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶလူး။ ၵွပ်ႈပိူဝ်ႈသင်လႄႈ လႆႈၵိူတ်ႇထဝ်ႈပဵၼ်တၢႆ၊ ၵွပ်ႈပိူဝ်ႈတၼ်ႁႃၼၼ်ႉ၊ ၵွပ်ႈပိူဝ်ႈဢတ်ႉတၼၼ်ႉ။ ပေႃးႁဝ်းမေႃသွၵ်ႈၵေႃႈတေႁႃ၊ ပေႃးမေႃႁႃၵေႃႈတေႁၼ်ၼၼ်ႉၼႃႇ။ ပေႃးႁၼ်ယဝ်ႉၵေႃႈ ႁဝ်းၵေႃႈတေမေႃဝၢင်းလႆႈၼၼ်ႉၼႃႇ။ ဢေႃႈ သပ်ႉပသတ်းတင်းလၢႆမူၼ်း တုၵ်ႉၶတင်းလၢႆမူၼ်းၼႆႉ ၵွပ်ႈပိူဝ်ႈမီးႁဵတ်ႇ တေလႆႈမီးတုၵ်ႉၶ။ မီးတုၵ်ႉၶၵႃႈတီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵႃႈတီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵႃႈတီႈဢၼ်မၼ်းလူႉပႆ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးၸိူင်ႉၼၼ် ႁဵတ်ႇတုၵ်ႉၶၼႆႉ သမ်ႉပဵၼ်သင်။ ၸွင်ႇဝႃႈ ႁဝ်းမႃးၼင်ႈဝိပသ်သၼႃႇၼႆႉ ၼႆၵေႃႈ ၽယၺၢၼ်ႇႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆ ပဵၼ်တုၵ်ႉၶ ႁႂ်ႈဢွၵ်ႇပူၼ်ႉမူၼ်ႈလွတ်ႈ ၼႂ်းၽေးၵိူတ်ႇထဝ်ႈပဵၼ်တၢႆ။ ႁဵတ်ႇတီႈႁဵတ်းႁႂ်ႈပဵၼ်တုၵ်ႉၶၼႆႉ ပဵၼ်ဢတ်ႉတ။ ဢတ်ႉတသမ်ႉပဵၼ်သင်၊ ႁဵတ်ႇတုၵ်ႉၶသမ်ႉပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ဢၼ်ၼႆႉပဵၼ်ႁဵတ်ႇတုၵ်ႉၶ။ ႁဵတ်ႇသုၶၼၼ်ႉ သမ်ႉပဵၼ်သင်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ပေႃးႁၼ်ၽယၺၢၼ်ႇယဝ်ႉၼႆၵေႃႈ ဝိပသ်သၼႃႇၺၢၼ်ႇၼၼ်ႉၵေႃႈ ၵိူတ်ႇၶိုၼ်ႈ။ ဢေႃႈ တူဝ်ႁဝ်းၼႆႉၵေႃႈ ဢမ်ႇမၼ်ႈတဵင်ႈ ပဵၼ်တုၵ်ႉၶ ဢမ်ႇပင်ႇၶပ်ႉလႆႈ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းမေႃပိၸႃရၼႃႇ လွင်ႈဝိပသ်သၼႃႇ ၵိူတ်ႇၶိုၼ်ႈမႃးၼၼ်ႉ။ ပေႃးၸိူင်ႉၼၼ် ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ မၼ်းၸဵပ်း မၼ်းသႅပ်ႇ ၼႆႉပဵၼ်တုၵ်ႉၶသၸ်ႉၸ။ ၵွပ်ႈပိူဝ်ႈသင်ၼႆ မၼ်းၸဵပ်းၵႅၼ်ႇ တူင်ႉတွတ်ႇၼႄးသၢၼ်ႇ ၵွပ်ႈပိူဝ်ႈမီးၵဝ် ၵွပ်ႈပိူဝ်ႈမီးဢတ်ႉတ။ ဢတ်ႉတဝႃႈပဵၼ်ၵဝ်ၼၼ်ႉၼႃႇ မီးၵဝ်ၼၼ်ႉၼႃႇ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ။ ဢၼတ်ႉတသမ်ႉပဵၼ်ႁဵတ်ႇသုၶ ႁွင်ႉဝႃႈ မၵ်ႉၵသၸ်ႉၸ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆႉ ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းပိၸႃရၼႃႇၼၼ်ႉ ၵေႃႈၽဵင်ႇပဵင်းၵၼ်။ ပိၸႃရၼႃႇတေႃႇထိုင်ၸဵပ်းၼၼ်ႉသုတ်း၊ ပိၸႃရၼႃႇတေႃႇထိုင်တုၵ်ႉၶၼၼ်ႉသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ တူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။